မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၸဝ်ႈၶႃႈ။ မႂ်ႇသုင်တင်းသဵင်ႈၶႃႈ။ မိူဝ်ႈၼႆႉ မႃးတူၺ်းမၢႆၽူင်း မၢႆၽူင်းၸွင်ႇမၼ်းလီ မၢႆၽူင်းၸွင်ႇလွတ်ႈၽေး မၢႆၽူင်းၸွင်ႇမီးငိုၼ်း မၢႆၽူင်းၸွင်ႇမီးပၺ်ႇၺႃႇ မၢႆၽူင်းၸႂ်ႉၸွင်ႇလႆႈၼႃႇ မႃးတူၺ်းပၼ် မၢႆၽူင်း တႆးၵေႃႉႁဝ်းၶဝ် ၵူႈၵေႃႉၵူႈၵူၼ်းၶႃႈ။ လႄႈတူၺ်းပၼ် ပေႃႈမႄႈပီႈၼွင်ႉ ၵူႈၵေႃႉၵူႈၸဝ်ႈၶႃႈၼေႃႈ။ သျႄးၵမ်းၶႃႈၼေႃႈ သျႄးပၼ်တူဝ်ၵဝ်ႇ သျႄးပၼ်ၸဝ်ႈၵဝ်ႇ ၸဝ်ႈၵဝ်ႇ ၶိုၼ်းသျႄးပၼ်ၸဝ်ႈၵဝ်ႇ သျႄးလူင်းၼႂ်းၵုမ်ႇ။ ၼႂ်းၵုမ်ႇၼႆႉ ပိူၼ်ႈႁွင်ႉဝႃႈ ၼႂ်းမုၵ်ႉၸုမ်းၸဝ်ႈၵဝ်ႇ ၼႂ်းမုၵ်ႉၼႂ်းၵေႃၸဝ်ႈၵဝ်ႇ။ ပေႃးၽႂ်ၶႂ်ႈထၢမ်တူၺ်းမၢႆၽူင်း မၢႆၽူင်းၶႃႈ ၸွင်ႇလီၶႃႈ ၸွင်ႇၸႂ်ႉလႆႈၶႃႈၼႃႇ ထၢမ်မႃးၶႃႈ။ မႂ်ႇသုင်မိူၼ်ၵၼ်ၶႃႈ။ ပႆႇမီးႁေၵေႃႉၶႃႈ ၵူၼ်းမႃးထၢမ် ပႆႇမီးႁေၵေႃႉ။ မိူဝ်ႈၼႆႉ ပေႃးၼၼ်ၵေႃႈ တေၶႂ်ႈဢၢပ်ႈပုမ်ႇ ဢၢပ်ႈပုမ်ႇ ၸဝ်ႈဢူႈလူင် ၼႃႇ ဢၢပ်ႈပုမ်ႇ ၸဝ်ႈဢူႈလူင် ၸဝ်ႈဢူႈလူင် ၸွမ်ပွင်သိုၵ်းလူင် ၸဝ်ႈၶုၼ်သႃႇ ၸွမ်ပွင်ၸိုင်ႈလူင် ၸဝ်ႈၵွၼ်းၸိူင်း ဢၼ်ဝႃႈၼၼ်ႉၼႃႇ ဢၢပ်ႈပုမ်ႇ ၸဝ်ႈဢူႈလူင် ၶုၼ်သႃႇ မိူဝ်ႈၸဝ်ႈဢူႈလူင် ၶုၼ်သႃႇ ႁိူဝ်ႈႁိူင်းပိူင်းသႂ် ယူႇတီႈႁူဝ်မိူင်းၼႆႉ ပေႃးလိူၼ်ႁႃႈ လိူၼ်ႁႃႈသၢင်းၵျၢၼ်ႇၼႆႉ ၼိုင်ႈပွၵ်ႈ ယဝ်ႉၵေႃႈ ပီမႂ်ႇတႆးၼိုင်ႈပွၵ်ႈ ႁဝ်းၶႃႈလႆႈၵႂႃႇၵၼ်ႇတေႃး ႁဝ်းၶႃႈၵႂႃႇၵၼ်ႇတေႃးၼႆႉ ၵႂႃႇၵူၼ်းၼမ်ၼႃႇ။ ၵမ်းၼႆႉႁမ်ႉ မၼ်းၸဝ်ႈၶႆႈၼႄဢပုမ်ႇ မၼ်းၸဝ်ႈၶႆႈၼႄဢပုမ်ႇ ဢပုမ်ႇ ပေႃႈမႄႈဢမ်ႇမေႃသွၼ်လုၵ်ႈလၢင်းၼႆဝႃႈ။ လုၵ်ႈလၢင်း ပေႃးဝႃႈပေႃႈမႄႈဢမ်ႇသင်ႇဢမ်ႇသွၼ်ၵေႃႈ ပေႃးၵေႃႈယႂ်ႇမႃး မိူၼ်မူမိူၼ်မႃၼႆဝႃႈ။ လုၵ်ႈလၢင်းၼႆႉ ပေႃးဝႃႈပေႃႈမႄႈဢမ်ႇမေႃသင်ႇဢမ်ႇမေႃသွၼ်ၼႆႉ ယႂ်ႇမႃးမိူၼ်မူမိူၼ်မႃၼႃႇ။ လုၵ်ႈလၢင်း ပေႃႈမႄႈဢမ်ႇမေႃသင်ႇဢမ်ႇမေႃသွၼ် ပေႃးယႂ်ႇမႃးမိူၼ်မူမိူၼ်မႃ။ ဢပုမ်ႇၸဝ်ႈဢူႈလူင်ဢၼ်ၼႆႉ ၸဝ်ႈဢူႈလူင်ၶုၼ်သႃႇ ၶႆႈၼႄႁဝ်းၼႆႉ ၽႂ်မီးလုၵ်ႈလၢင်း ၽႂ်မီးလုၵ်ႈမီးလၢင်း လူဝ်ႇလႆႈမေႃသင်ႇမေႃသွၼ်။ ၵႂၢမ်းမၢၼ်ႈၼႆႉ ပိူၼ်ႈဝႃႈ ကလေးမကောင်း လူကြီးခေါင်း ကလေးမကောင်း လူကြီးခေါင်း ၼႆဝႃႈ။ ကလေးမကောင်း လူကြီးခေါင်း။ ပေႃးလုၵ်ႈဢွၼ်ႇဢမ်ႇလီၼႆ တၢင်းၽိတ်းမၼ်းမီးတီႈလုၵ်ႈဢွၼ်ႇ မၼ်းမီးတီႈၵူၼ်းလူင်။ ပေႃးလုၵ်ႈဢွၼ်ႇႁဵတ်းၽိတ်းၼႆ တၢင်းၽိတ်းမၼ်းမီးတီႈလုၵ်ႈဢွၼ်ႇ မၼ်းမီးတီႈၵူၼ်းလူင်။ ယွၼ်ႉဝႃႈ ၵူၼ်းလူင် ဢမ်ႇသင်ႇဢမ်ႇသွၼ်၊ ယွၼ်ႉဝႃႈ ၵူၼ်းလူင် ဢမ်ႇမေႃသင်ႇ ဢမ်ႇမေႃသွၼ် လႄႈ ပိူၼ်ႈဝႃႈ ၵလေးမၵွင်း လူၵီးၶွင်း၊ လုၵ်ႈဢွၼ်ႇဢမ်ႇလီ ၵေႃႈယွၼ်ႉပေႃႈမႄႈမၼ်းဢမ်ႇသွၼ်၊ လုၵ်ႈဢွၼ်ႇဢမ်ႇလီ ယွၼ်ႉဝႃႈ ၵူၼ်းလူင်ဢမ်ႇသွၼ်။ ပဵၼ်ၵူၼ်းလူင် ဢမ်ႇသင်ႇဢမ်ႇသွၼ်လုၵ်ႈဢွၼ်ႇ၊ ပဵၼ်ပေႃႈပဵၼ်မႄႈ ဢမ်ႇမေႃသင်ႇ ဢမ်ႇမေႃသွၼ်လုၵ်ႈဢွၼ်ႇ၊ ဢွၼ်လုၵ်ႈဢွၼ်ႇႁဵတ်းလွင်ႈၽိတ်း၊ ဢွၼ်လုၵ်ႈဢွၼ်ႇလၢတ်ႈလိူင်ႈလိူင်ႈ၊ ဢွၼ်လုၵ်ႈဢွၼ်ႇယူႇသဝ်းလိူင်ႈၸိူင်ႈ၊ ဢွၼ်လုၵ်ႈဢွၼ်ႇလၢတ်ႈလိူင်ႈၸိူင်ႈ၊ ဢွၼ်ႁဵတ်းၼႄလွင်ႈၽိတ်း ၸိူဝ်းၼႆႉ ဢပျတ်ႈမၼ်းမီးတီႈၵူၼ်းလူင်ၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ မိူဝ်ႈၼႆႉ တေၶႆႈဢပုမ်ႇဝႃႈ ဢပုမ်ႇၸဝ်ႈဢူးလူင်ၶုၼ်သႃႇ။ မၼ်းၸဝ်ႈၶႆႈၼႄဝႃႈ လုၵ်ႈလၢင်းဢမ်ႇမေႃသင်ႇဢမ်ႇမေႃသွၼ်ၼႆႉ ပေႃႈမႄႈမီးလုၵ်ႈမီးလၢင်း ပေႃးဝႃႈပေႃႈမႄႈဢမ်ႇသင်ႇဢမ်ႇသွၼ်ၵေႃႈ ယႂ်ႇမႃးမိူၼ်မူမိူၼ်မႃ။ ပီႈၼွင်ႉၵၼ်ၼႃႇ ပေႃးဢမ်ႇမေႃႁၵ်ႉၵၼ် ပေႃးဢမ်ႇမေႃႁႃၵၼ် ပေႃးႁိုင်မႃးပဵၼ်ပိူၼ်ႈၼႆဝႃႇ။ မီးလုၵ်ႈမီးလၢင်း ဢမ်ႇမေႃသင်ႇဢမ်ႇမေႃသွၼ် ပေႃးယႂ်ႇမႃးမိူၼ်မူမိူၼ်မႃ။ ပီႈၼွင်ႉၵၼ် ပေႃးဢမ်ႇႁႃၵၼ် ဢမ်ႇၸႂ်းၵၼ် ပေႃးႁိုင်မႃးပဵၼ်ပိူၼ်ႈၼႃႇ။ မီးလုၵ်ႈမီးလၢင်း ဢမ်ႇမေႃသင်ႇဢမ်ႇမေႃသွၼ် ပေႃးယႂ်ႇမႃးမိူၼ်မူမိူၼ်မႃ။ ပီႈၼွင်ႉၵၼ် ၸိူဝ်ႉၶိူဝ်းလဵဝ်ၵၼ်ၵေႃႈ ပေႃးဢမ်ႇသူႇဢမ်ႇၸႂ်းၵၼ် ပေႃးႁိုင်မႃးပဵၼ်ပိူၼ်ႈၼႆဝႃႇ မၼ်းၸဝ်ႈသွၼ်ဝႆႉ။ ၵမ်းၼႆႉသမ်ႉဝႃႈ လုၵ်ႈဢွၼ်ႇၼႆႉသမ်ႉ ၵူၼ်းၵေႃႉၼႆႉသမ်ႉ မီးလုၵ်ႈမီးလၢင်းမႃး၊ လုၵ်ႈဢွၼ်ႇမႃးသမ်ႉ ပေႃးၵႂႃႇတေႃႇမၢၵ်ႇၼိမ်းၵေႃႈ လၵ်ႉမၢၵ်ႇၼိမ်းပိူၼ်ႈၼႃႇ၊ ပေႃးၵႂႃႇတေႃႇမၢၵ်ႇၼိမ်းၵေႃႈ လၵ်ႉမၢၵ်ႇၼိမ်းပိူၼ်ႈ၊ ပေႃးၵႂႃႇႁၼ်ပိူၼ်ႈမီးတၢင်းၵိၼ်ၵေႃႈ ၵႂႃႇလၵ်ႉၵိၼ်၊ ပေႃးၼႂ်းသူၼ်ပိူၼ်ႈမီးမၢၵ်ႇမႆႉၵေႃႈ ၵႂႃႇလၵ်ႉၵိၼ်မၢၵ်ႇမႆႉပိူၼ်ႈၼႃႇ၊ ပေႃးပိူၼ်ႈမီးၶဝ်ႈမုၼ်းၵေႃႈ ၵႂႃႇလၵ်ႉၶဝ်ႈမုၼ်းပိူၼ်ႈ၊ ပေႃးပိူၼ်ႈမီးၵႆႇၵေႃႈ ၵႂႃႇလၵ်ႉၵႆႇပိူၼ်ႈ၊ ပေႃးပိူၼ်ႈမီးၵွင်ႉၶႃႈလႆႈသင်ၵေႃႈ ၵႂႃႇလၵ်ႉဢႃႈ။ မိူဝ်ႈပဵၼ်လုၵ်ႈဢွၼ်ႇၼႆႉ ပေႃႈမႄႈၵေႃႈဢမ်ႇသွၼ်၊ ပေႃႈမႄႈၵေႃႈဝႃႈ ၵေႃႈယဝ်ႉဢႃႈ လုၵ်ႈဢွၼ်ႇၼေႃႈ၊ မၼ်းၶႂ်ႈၵိၼ်ၵေႃႈ ပၼ်ၵိၼ်ဢႃႈ၊ မၼ်းၶႂ်ႈဢဝ်ၵေႃႈ ပၼ်ဢဝ်ဢႃႈ လုၵ်ႈဢွၼ်ႇၼေႃႈ ၼႆ ပေႃႈမႄႈသမ်ႉဝႃႈၼႆ။ ပေႃႈမႄႈဝႃႈ ၵေႃႈယဝ်ႉဢႃႈ လုၵ်ႈဢွၼ်ႇၼေႃႈ၊ ၶႂ်ႈၵိၼ်ၵေႃႈ ပၼ်ၵိၼ်ဢႃႈ၊ ၶႂ်ႈလၵ်ႉၵေႃႈ ပၼ်လၵ်ႉဢႃႈ၊ ၶႂ်ႈႁဵတ်းၵေႃႈ ပၼ်ႁဵတ်းဢႃႈ လုၵ်ႈဢွၼ်ႇၼေႃႈ ၼႆဝႃႇ။ ယွၼ်ႉဝႃႈ ပေႃႈမႄႈမၼ်းၸွမ်းၸႂ်မၼ်းၼႃႇ၊ ပေႃႈမႄႈမၼ်းဢမ်ႇသင်ႇဢမ်ႇသွၼ်။ ၵမ်းၼႆႉသမ်ႉ ပေႃးၵေႃႉယႂ်ႇမႃး ၵႂႃႇလၵ်ႉဝူဝ်းပိူၼ်ႈဢႃႈ၊ ၵႂႃႇလၵ်ႉဝူဝ်းပိူၼ်ႈ ၵႂႃႇလၵ်ႉၵႂၢႆးပိူၼ်ႈ၊ လၵ်ႉမႃးလၢႆပွၵ်ႈၵေႃႈ ၵမ်းၼႆႉ မူႇထၢမ်းၶဝ်သမ်ႉၺွပ်းလႆႈဝႃႈ၊ မူႇထၢမ်းၶဝ်ၺွပ်းလႆႈ။ ဢၢႆႈ မႂ်းလၵ်ႉၵႂၢႆးပိူၼ်ႈ မႂ်းလၵ်ႉဝူဝ်းပိူၼ်ႈ ၸွင်ႇမႂ်းလႆႈလၵ်ႉတႄႉ လၵ်ႉတႄႉဢေႃႈ။ ပေႃးမႂ်းလၵ်ႉတႄႉၵေႃႈ မႂ်းၽိတ်းဢႃႈ၊ ႁဝ်းတေပၼ်တၢမ်ႇတၢႆမႂ်းၼႃႇ။ ပေႃးမႂ်းပဵၼ်ၽူႈလၵ်ႉၼႆ ႁဝ်းတေပၼ်တၢမ်ႇတၢႆဢႃႈ၊ မႂ်းတေလႆႈတၢႆဢႃႈ။ ႁႄႇလူဝ်ႇၶႃႈ လုင်းသြႃႇ။ ဢေႃႈ သြႃႇထၢႆႇထွတ်ႈသူတ်းယူႇ တႆးတဵၼ်းပၼ်လုၵ်ႈၵေႃႈဝႃႈ။ ယၢမ်းမၼ်းၼႃႇ ႁဵတ်းႁိုဝ်။ ယင်းၵေႃႈ ဢၼ်ပဵၼ် ဢၼ်မႃးႁဵတ်းႁင်းၶႃႈၼႆႉၶႃႈ ၽၢႆႇယၢမ်းၼၼ်ႉ မၼ်းမႃးၸပ်း။ ဢေႃႈ မၼ်းမႃးႁႃၵေႃႈဢေႃႈ။ ပေႃးတႆးတဵၼ်းၼေႃႈၵေႃႈ ဢမ်ႇလႆႈၵူဝ်ဝႃႈ။ ဢမ်ႇလႆႈၵူဝ်လႃႈၶႃႈ။ ဢမ်ႇလႆႈၵူဝ်ၶႃႈ။ ဢေႃႈ ဢေႃႈ ၶႃႈ ၸူမ်းၶႃႈ။ ဢေႃႈ မႂ်ႇသုင်ၶႃႈ။ ၶႃႈ ၶႃႈ မႂ်ႇသုင်ၶႃႈ။ ၶႃႈ။ ၵမ်းၼႆႉ မူႇထၢမ်းၶဝ်ၺွပ်းလႆႈၼႆႉ၊ ပေႃးမူႇထၢမ်းၺွပ်းလႆႈတႄႉ ပိူၼ်ႈတေဢဝ်တၢႆဢႃႈ။ ပိူၼ်ႈၵေႃႈမတ်ႉမၼ်းၵႂႃႇႁွတ်ႈတီႈၼႂ်းထိူၼ်ႇၼႂ်းၶိူဝ်း ပိူၼ်ႈတေဢဝ်တၢႆၼႃႇ။ မၼ်းၵေႃႈဝႃႈ ၵမ်းၵွၼ်ႇ သူၸဝ်ႈပဵၼ်မူႇထၢမ်း ႁၵ်ႉသႃဝၢၼ်ႈၼႃး ႁဵတ်းၵၢၼ်ဝၢၼ်ႈၵၢၼ်မိူင်း ၶႃႈၵေႃႈယိုဝ်းႁူႉယူႇ၊ ၶႃႈၵေႃႈၼပ်ႉယမ်သူၸဝ်ႈယူႇ။ ၵူၺ်းၵႃႈ ၶႃႈတေတၢႆဢႃႈ။ မိူဝ်ႈၶႃႈၵိူတ်ႇမႃးၵေႃႈ ၶႃႈၵိၼ်ၼူမ်းမႄႈႁေယႂ်ႇမႃး။ ပေႃးၶႃႈတေတၢႆ ၶႃႈၵေႃႈတေယွၼ်းႁႂ်ႈလႆႈလၢတ်ႈတေႃႇမႄႈႁဝ်းႁေ လႆႈၵိၼ်ၼူမ်းမႄႈႁဝ်းႁေ ၶွႆႈတၢႆဢေႃႈ ဝႃႈၸိူင်ႉၼႆ။ ပေႃးဢမ်ႇၸႂ်ႈၸိူင်ႉၼၼ်ၼႆ ၵမ်ႇပႃႇၼႃႇ ၶၢင်ႉသူတၢႆၵေႃႈလေႃႈ။ ၵမ်းၼႆႉ မူႇထမ်ႈၵေႃႈဝႃႈ ဢိူဝ်ႈ မႂ်းႁွင်ႉမႄႈမႃးလႄႈ။ မၼ်းၵေႃႈလၢတ်ႈမႅၼ်ႈယူႇလူး၊ မၼ်းၵိူတ်ႇမႃးၵေႃႈ လႆႈၵိၼ်ၼူမ်းႁေယႂ်ႇ၊ ၽွင်းတေတၢႆၵေႃႈ တေလႆႈလၢတ်ႈတေႃႇမႄႈႁေ ၵိၼ်ၼူမ်းႁေတၢႆ၊ ပၼ်လၢတ်ႈတေႃႇမႄႈႁေလႄႈ။ မူႇထမ်ႈၵေႃႈ ၸႂ်လီ ၵေႃႈပိူၼ်ႈၵေႃႈ ဢဝ်ပၼ်မႄႈမႃးလၢတ်ႈတေႃႇ၊ မၼ်းၵေႃႈ ၶုပ်းဝႆႈမႄႈႁေ၊ မၼ်းၵေႃႈ ၶုပ်းဝႆႈမႄႈသၢမ်ၵမ်းဝႃႈ မႄႈဢိူၺ်း ၶႃႈတေလႆႈတၢႆယဝ်ႉဝႃႈ၊ ၶႃႈၵႂႃႇလၵ်ႉဝူဝ်းပိူၼ်ႈ လၵ်ႉၵႂၢႆးပိူၼ်ႈ မူႇထမ်ႈၶဝ်ၺွပ်းလႆႈ ၶႃႈမီးဢပျတ်ႈတၢင်းၽိတ်း ၶႃႈတေလႆႈတၢႆယဝ်ႉဝႃႈ။ ၵမ်းၼႆႉ မႄႈၶဝ်ၵေႃႈဝႃႈ ဢိူဝ်ႈ မႄႈၶဝ်ၵေႃႈႁႆႈၼႃႇ၊ ႁႆႈႁေၵေႃႈလၢတ်ႈဝႃႈ ဢမ်ႇလိူဝ်လႆႈမူႇထမ်ႈၶဝ်လေႃႈ၊ ပေႃးႁဵတ်းၽိတ်းၵေႃႈ ဝႃႈၸိူင်ႉၼၼ်။ ၵမ်းၼႆႉ မႄႈၶဝ်တႄႉ ဢမ်ႇၶႂ်ႈပၼ်လုင်းတၢႆ တွင်းပၢၼ်ႇမူႇထမ်ႈၶဝ် ထၢမ်ယေႃႇ၊ မူႇထမ်ႈၶဝ်ၵေႃႈဝႃႈ ဢမ်ႇယေႃႇလႆႈ၊ ပေႃးၽိတ်းတႄႉ တွင်ႈႁပ်ႉတၢင်းၽိတ်းဢိူဝ်ႈ၊ ယေႃႇတႄႉဢမ်ႇဢဝ်။ ပေႃးဝႃႈ ၼႂ်းပၢင်ၵုမ် တႅပ်းတတ်းဝႆႉဝႃႈ လူဝ်ႇတၢႆၵေႃႈ ၵူၼ်းႁဵတ်းဢပျတ်ႈတၢင်းၽိတ်းၼႆ ဝႃႈၼႆ။ ၵမ်းၼႆႉၶႃႈ တွင်းပၢၼ်ႇၸိူင်ႉႁိုဝ်ၵေႃႈဢမ်ႇလႆႈ။ ၵမ်းၼႆႉ လုၵ်ႈၸၢႆးၸင်ႇဝႃႈ မိူဝ်ႈၶႃႈၵိူတ်ႇမႃးၵေႃႈ ၶႃႈလႆႈၵိၼ်ၼူမ်းမႄႈႁဝ်းႁေယႂ်ႇမႃး၊ ၵျေးၸူးယႂ်ႇၶႃႈ မႄႈၸဝ်ႈၵျေးၸူး။ မိူဝ်ႈလဵဝ်ၼႆႉ ၶႃႈတေလႆႈတၢႆဢႃႈ၊ ၶႃႈတေတၢႆမိူဝ်ႈၼႆႉ ၶႃႈဢမ်ႇလႆႈလၢတ်ႈတေႃႇမႄႈႁဝ်းထႅင်ႈဢႃႈ၊ ၶႃႈတေယွၼ်းၵိၼ်ၼူမ်းမႄႈႁဝ်း ႁေၸင်ႇၵွႆႈတၢႆၼႆ။ မႄႈၶဝ်ၵေႃႈဝႃႈ ဢိူဝ်ႈ ဢမ်ႇၵိၼ်လုၵ်ႈဢိူၺ်း ၵေႃႉယႂ်ႇဢႃႈ၊ မိူဝ်ႈပဵၼ်လုၵ်ႈဢွၼ်ႇလႆႈၵိၼ်ၼႆႉ ၵေႃႈလဵၵ်ႉဢဝ် ပေႃးၵေႃႉယႂ်ႇဝႃႈ ပိူၼ်ႈၵိၼ်ဢႃႈ။ မၼ်းၵေႃႈဝႃႈ ဢိူဝ်ႈ ပေႃးၼႆၵေႃႈ ယွၼ်းၵွတ်ႇမႄႈႁဝ်း၊ မိူဝ်ႈၶႃႈၵေႃႉလဵၵ်ႉၵေႃႈ ၶႃႈၵွတ်ႇမႄႈႁဝ်းယႂ်ႇမႃး၊ ၶႃႈတေတၢႆ ၶႃႈယွၼ်းၵွတ်ႇမႄႈႁဝ်း။ ၵမ်းၼႆႉသမ်ႉ ပွင်လႆႈၵွတ်ႇဢဝ်ၼႆ မၼ်းၵေႃႉယႂ်ႇဢဝ်ၼႃႇ၊ မၼ်းၵေႃႈၵွတ်ႇမႄႈ မၼ်းၵေႃႈ ဢၼ်လႂ် မၼ်းၵေႃႈၵွတ်ႇမႄႈႁေ ၵေႃႈပူတ်းၼူမ်းမႄႈ ဝႃႈ မိူဝ်ႈၶႃႈၵေႃႉလဵၵ်ႉ ၶႃႈၵေႃႈၵိၼ်ၼူမ်းမႄႈႁဝ်းႁေယႂ်ႇမႃး၊ ၶႃႈတေတၢႆဢဝ်မိူဝ်ႈၼႆႉ၊ ပေႃးမႄႈႁဝ်းႁၵ်ႉၶႃႈၼႆ လူဝ်ႇပၼ်ၶႃႈၵိၼ်ၼူမ်းႁေ။ ၵမ်းၼႆႉ မႄႈၶဝ်ၵေႃႈပၼ်ၵိၼ်ၼူမ်း။ ပေႃးၵိၼ်ၼူမ်းၼႆၵေႃႈ မၼ်းၶူပ်းၼူမ်းမႄႈ၊ မၼ်းၶူပ်း မၼ်းဢဝ်ၶဵဝ်ႈၶူပ်းၼူမ်းမႄႈ။ ပေႃးၶူပ်းၼူမ်းမႄႈၵေႃႈ မႄႈၵေႃႈၸဵပ်းၼႃႇ ႁွင်ႉႁႆႈ၊ မႄႈၵေႃႈႁွင်ႉႁႆႈ၊ မၼ်းၶူပ်းၼူမ်းမႄႈ ပေႃးလိူတ်ႈဝႃႈ။ ၵမ်းၼႆႉၶႃႈ မႄႈၵေႃႈႁႆႈႁႅင်းၼႃႇ။ ၵမ်းၼႆႉ ပိူၼ်ႈၵေႃႈၽွမ်ႉၵၼ်မႃးၸွႆႈ၊ ပေႃးမႃးၸွႆႈဢဝ် မၼ်းၵေႃႈပွႆႇ။ ပေႃးပွႆႇဢဝ်ၼႆ မၼ်းၵေႃႈၶိုၼ်းၶုပ်းဝႆႈမႄႈမၼ်းႁေ၊ မၼ်းၵေႃႈလၢတ်ႈဝႃႈ ၶႃႈၶူပ်းၼူမ်းမႄႈႁဝ်းၼႆႉ ၶႃႈတေၶူပ်းႁႂ်ႈပုတ်းဢိူဝ်ႈ။ ႁဵတ်းသင်လႄႈလုၵ်ႈ၊ ႁဵတ်းမႄႈၸဵပ်းလႃႇၼႃႇ။ မႄႈၸဝ်ႈၵျေးၸူးၼႆႉ ပိူၼ်ႈႁဵတ်းၸဵပ်း ပိူၼ်ႈႁဵတ်းႁႂ်ႈမႄႈၸဵပ်းၵူၺ်းၼႃႇ။ ဢိူဝ်ႈ ယွၼ်ႉဝႃႈၶႃႈမႃးၵိူတ်ႇပဵၼ်ၵူၼ်း မႃးၵိူတ်ႇပဵၼ်လုၵ်ႈမႄႈႁဝ်း၊ မႄႈႁဝ်းဢမ်ႇသွၼ်ၶႃႈ ၸဵမ်မိူဝ်ႈၵေႃႉလဵၵ်ႉ။ မိူဝ်ႈၶႃႈၵေႃႉလဵၵ်ႉ ၶႃႈၵႂႃႇလၵ်ႉမၢၵ်ႇၼိမ်းပိူၼ်ႈ၊ ၶႃႈၵႂႃႇလၵ်ႉၶဝ်ႈမုၼ်းပိူၼ်ႈ၊ ၶႃႈၵႂႃႇလၵ်ႉတၢင်းၵိၼ်တၢင်းယမ်ႉပိူၼ်ႈ၊ ၵႂႃႇလၵ်ႉမၢၵ်ႇမႆႉပိူၼ်ႈ၊ ၶႃႈၵႂႃႇလၵ်ႉၵႆႇပိူၼ်ႈ ၸိူဝ်းၼႆႉ မႄႈႁဝ်းဢမ်ႇလႃႇၶႃႈႁႂ်ႈပွၵ်ႈ။ မႄႈႁဝ်းဝႃႈ ၵေႃႈယဝ်ႉၼႆ လုၵ်ႈဢွၼ်ႇၼေႃႈ ၶႂ်ႈႁၢင်ႈၵေႃႈႁဵတ်း ၵေႃႈယဝ်ႉလႃႈ၊ မၼ်းၶႂ်ႈၵိၼ်ႁႂ်ႈဢဝ် ၶႂ်ႈလႆႈႁႂ်ႈဢဝ် ဝႃႈၼႆၼႃႇ။ မိူဝ်ႈၶႃႈၵေႃႉလဵၵ်ႉၼႆႉ မႄႈႁဝ်းဢမ်ႇသွၼ်ၶႃႈ။ ၸွင်ႇဝႃႈ ပေႃးလၵ်ႉပိူၼ်ႈၼႆႉ ပဵၼ်တၢင်းၽိတ်း ထိုင်ပေႃးလႆႈတၢႆ ယွၼ်ႉဝႃႈ မႄႈႁဝ်းဢမ်ႇသွၼ်ၶႃႈ။ မိူဝ်ႈၼႆႉ ၶႃႈၵႂႃႇလၵ်ႉဝူဝ်းပိူၼ်ႈ ပိူၼ်ႈတီႉလႆႈ ၶႃႈၵေႃႈတေလႆႈတၢႆ။ ဢပျတ်ႈတၢင်းၽိတ်း မီးတီႈမႄႈႁဝ်းဢိူဝ်ႈ၊ မီးတီႈပေႃႈႁဝ်းမႄႈႁဝ်းဢိူဝ်ႈ။ ယွၼ်ႉဝႃႈ ပေႃႈႁဝ်းမႄႈႁဝ်း ဢမ်ႇသွၼ်ၶႃႈ၊ ဢမ်ႇသင်ႇသွၼ်လႄႈ ၶႃႈထိုင်လႆႈတၢႆမိူဝ်ႈၼႆႉ။ ၶႃႈတိုၵ်ႉၼုမ်ႇ ၶႃႈၵေႃႈဢမ်ႇၶႂ်ႈတၢႆ၊ ၶႃႈတိုၵ်ႉမီးဢဵၼ်မီးႁႅင်း။ ၶႃႈလႆႈတၢႆယွၼ်ႉမႄႈႁဝ်းဢိူဝ်ႈ၊ ယွၼ်ႉမႄႈႁဝ်းဢမ်ႇသွၼ် ဢမ်ႇသင်ႇသွၼ်ၶႃႈလူး ဝႃႈၸိူင်ႉၼႆ။ ႁဵတ်းၼၼ်ႁေၵေႃႈ ပေႃးမၼ်းလႆႈၶူပ်းၼူမ်းမႄႈယဝ်ႉၵေႃႈ မၼ်းၵေႃႈၶိုၼ်းၶုပ်းဝႆႈမႄႈႁေဝႃႈ ၶႃႈတၢႆၼႆႉ ၶႃႈၵႂႃႇလၵ်ႉပိူၼ်ႈၼႆႉ ယွၼ်ႉပေႃႈမႄႈၶႃႈ ဢမ်ႇသင်ႇသွၼ်ၶႃႈ ၸဵမ်မိူဝ်ႈၵေႃႉလဵၵ်ႉ ၶႃႈလႆႈတၢႆ ၵွပ်ႈပိူဝ်ႈပေႃႈႁဝ်းမႄႈႁဝ်းၶဝ် ဢမ်ႇမေႃသွၼ်ၶႃႈ ၶႃႈထိုင်လႆႈတၢႆမိူဝ်ႈၼႆႉၼႃႇ။ မၼ်းၵေႃႈၶုပ်းဝႆႈမႄႈႁေ မႄႈၵေႃႈႁႆႈ မၼ်းၵေႃႈၶုပ်းဝႆႈမႄႈႁေ ၵႂႃႇပၼ်ပိူၼ်ႈတႅပ်းတၢႆ ပိူၼ်ႈၵေႃႈတႅပ်းၶွင်တၢႆ။ ဢၼ်ၼႆႉပွင်ႇဝႃႈ ပေႃးႁဝ်းမီးလုၵ်ႈမီးလၢင်းၼႆႉ တင်ႈတႄႇပဵၼ်လုၵ်ႈဢွၼ်ႇၼႆႉ ႁဝ်းလူဝ်ႇသွၼ် ၵႂႃႇလၵ်ႉ လၵ်ႉဢိတ်းလၵ်ႉဢွတ်းၼႆႉ ပေႃးၵေႃႉယႂ်ႇမႃး ၸၢင်ႈပဵၼ်ၵူၼ်းလၵ်ႉလူင်ၼႃႇ။ မိူဝ်ႈၵေႃႉလဵၵ်ႉၼႆႉ ၽိုၵ်းလၵ်ႉတၢင်းလဵၼ်ႈပိူၼ်ႈ ၽိုၵ်းလၵ်ႉၶွင်လဵၼ်ႈပိူၼ်ႈ ၽိုၵ်းလၵ်ႉ မဵဝ်းဢိတ်းမဵဝ်းဢွတ်းၼႃႇ။ ပေႃးၵေႃႉယႂ်ႇမႃးၵေႃႈ မေႃလၵ်ႉယႂ်ႇလၵ်ႉလူင်။ ၵွပ်ႈပိူဝ်ႈၸိူင်ႉၼၼ်လႄႈ ဢပုမ်ႇဢၼ်ၼႆႉ သွၼ်ဝႃႈ ႁႂ်ႈပေႃႈမႄႈမေႃသွၼ်လုၵ်ႈလၢင်း။ ပေႃးမီးလုၵ်ႈမီးလၢင်း လူဝ်ႇသွၼ်တဵမ်လဵၵ်ႉ။ မိူဝ်ႈၵေႃႉလဵၵ်ႉၼႆႉ ထုၵ်ႇလီလွၵ်ႇၵေႃႈလွၵ်ႇ၊ ထုၵ်ႇလီပေႃႉၵေႃႈပေႃႉ၊ ထုၵ်ႇလီလႃႇၵေႃႈလႃႇ၊ ထုၵ်ႇလီလွၵ်ႇၵေႃႈလွၵ်ႇ။ လူဝ်ႇလႆႈသွၼ် ႁႂ်ႈၶဝ်မီးတၢင်းႁူႉၼႃႇ၊ သွၼ်ႁႂ်ႈၶဝ်မီးတၢင်းႁူႉ။ ပေႃႉၵေႃႈ ပိူၼ်ႈဢဝ်မႆႉလဵၵ်ႉလဵၵ်ႉ ဢၼ်လဵၵ်ႉလဵၵ်ႉၼၼ်ႉ ႁႂ်ႈပေႃႉၵူၺ်း၊ ပိူၼ်ႈဢဝ်မႆႉယႂ်ႇၼႃႇ။ ပိူၼ်ႈပေႃႉၼႆႉ ပိူၼ်ႈပေႃႉတီႈၶႃလူင်တီႈလဵဝ်ၵူၺ်း။ ပေႃးပေႃႉတီႈပုမ် တီႈဢႅဝ် တီႈၵွင်းလင်ၼႆႉ ငိူဝ်ႈတေႃႇၸူဝ်ႈသၢၵ်ႈ။ ပေႃးပေႃႉၵွင်းလင်ၼႆႉ ၵေႃႈမီးတိူဝ်ႉတပ်း မၼ်းတေငိူဝ်ႈတေႃႇၸူဝ်ႈသၢၵ်ႈ။ ပေႃးပေႃႉတီႈဢႅဝ်ၼႆႉ ၸဵဝ်းတၢႆ မၼ်းပဵၼ်လုပ်ႇတေႃႇ။ ပေႃးလုပ်ႇတေႃႇၼႆႉ ပေႃးလုပ်ႇမၼ်းငၢၵ်ႈၶိုၼ်ႈၼႆၵေႃႈ တၢႆဢႃႈ ပေႃးႁိုင်မႃး။ ပိူၼ်ႈလီပေႃႉၼႃႇ လီပေႃႉလႃးလႃး။ ပေႃးပေႃႉလုၵ်ႈဢွၼ်ႇၼႆႉ ပိူၼ်ႈပေႃႉလႆႈတီႈၶႃလူင် တီႈၵုမ်ႇၵူၼ်ႈမၢၵ်ႈ တီႈၶႃလူင်တီႈလဵဝ်ဢႃႈ။ ပိူၼ်ႈပေႃႉၵေႃႈ ပိူၼ်ႈဢဝ်မႆႉလဵၵ်ႉလဵၵ်ႉၵၼ်ပေႃႉၵူၺ်း၊ ပိူၼ်ႈဢဝ်မႆႉယႂ်ႇ ပိူၼ်ႈလွၵ်ႇႁႂ်ႈၵူဝ်ၵူၺ်း။ ครับ ฮัลโหลค่ะ อ้าว ค่ะ หนูส่งรายละเอียดหนังสือในไลน์อะค่ะ ครับ หมอ ครับ ขอบคุณครับ ในไลน์นะคะ ครับ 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 ပေႃးၽႂ်မီးလုၵ်ႈမီးလၢင်းၵေႃႈ ႁႂ်ႈမေႃသင်ႇမေႃသွၼ် ႁႂ်ႈၶဝ်မီးတၢင်းႁူႉ။ ႁဵတ်းဢၼ်ၼႆႉၽိတ်းဢိူဝ်ႈလုၵ်ႈ ပိူၼ်ႈတေႁဵတ်း၊ ႁဵတ်းဢၼ်ၼႆႉၽိတ်းဢိူဝ်ႈ၊ ႁဵတ်းဢၼ်ၼႆႉထုၵ်ႇဢိူဝ်ႈ၊ ႁဵတ်းဢၼ်ၼႆႉမႅၼ်ႈဢိူဝ်ႈ၊ ႁဵတ်းဢၼ်ၼႆႉဢမ်ႇမႅၼ်ႈၼႆ လူဝ်ႇလၢတ်ႈၼႄၶဝ် ႁႂ်ႈၶဝ်ႁူႉဝႆႉ။ ပေႃးၶဝ်ၵေႃႈယႂ်ႇမႃး ၶဝ်တေပဵၼ်ၵူၼ်းလီၼႃႇ။ ဢဝ် ၶႂ်ႈဢပုမ်ႇ ႁႂ်ႈပေႃႈမႄႈမေႃသွၼ်လုၵ်ႈလၢင်းယဝ်ႉၵၼ်ၼႆႉ ၵၼ်ၼႆႉ တေတူၺ်းမၢႆၽူင်းၶႃႈ။ မီးၽႂ်ထၢမ်မႃးၽွင်ႈ တေတူၺ်းမၢႆၽူင်းၵွၼ်ႇ။ မႂ်ႇသုင်မိူၼ်ၵၼ်ၶႃႈ မႂ်ႇသုင်ၶႃႈ။ 09666234343 ၸႂ်ႈလႄႈၶႃႈ။ 0993417987 ၸႂ်ႈလႄႈၶႃႈ။ 0832516399 ၸႂ်ႈလႄႈၶႃႈ။ မိူဝ်ႈၼႆႉ မႂ်ႇသုင်ၶႃႈ မၢႆၽူင်း 06228292095 ႁႃမႂ်ႇၶႃႈ။ 09883925541 ၶႅမ်ႉဢေႃႈၶႃႈ။ 0628292095 ႁႃမႂ်ႇၶႃႈ။ ယိင်းယိင်း။ ပေႃးတုၵ်ႉၶၵေႃႈ ဝႆႈၽြႃး ၵူႈဝၼ်းၵူႈဝၼ်းၼႃႇ၊ ၵၢင်ၼႂ်ၵေႃႈ ဝႆႈၽြႃး၊ ၵၢင်ၶမ်ႈၵေႃႈ ဝႆႈၽြႃးၼႃႇ။ ၵႃႇထႃႇဢၼ်ပူၼ်ႉတုၵ်ႉၶၼႆႉ ပေႃးႁဝ်းလွတ်ႈ ဢဝ်ပိတၵၢတ်ႈသၢမ်ၵွင်ၼႆႉဝႆႈၼႃႇ၊ ၵၢင်ၼႂ်ၵေႃႈဝႆႈပွၵ်ႈ ၵၢင်ၶမ်ႈၵေႃႈဝႆႈပွၵ်ႈၼႃႇ ပူၼ်ႉတုၵ်ႉၶၼႃႇ။ ဢဝ်ပိတၵၢတ်ႈသၢမ်ၵွင်ဝႆႈ။ ဢမ်ႇတူၺ်းမၢႆၽူင်းၶႃႈႁႃႉ မိူဝ်ႈၼႆႉ တူၺ်းၶႃႈဢေႃႈ။ မႂ်ႇသုင်ၶႃႈ ပေႃႈသြႃႇ ႁႂ်ႈယူႇလီၵိၼ်ဝၢၼ်ၵတ်းယဵၼ်ၶႃႈ မႂ်ႇသုင်ၶႃႈ။ 09444312201 ႁႃမႂ်ႇၶႃႈ။ 0947277454 ႁႃမႂ်ႇၶႃႈ။ สวัสดีค่ะ พ่อครู หนูคนวันเสาร์ อายุ 32 เป็นยังไงบ้าง ซื้อใหม่ครับ หาใหม่ครับ เบอร์โทรเนี่ย หาใหม่เลยครับ ก็ ใช้ได้อยู่ แต่ก็ ตั๋วเงินไม่มีครับ นะ ก็ ใช้ได้อยู่ ใช้ได้อยู่ แต่ว่า ตั๋วเงินน้อยไป ยังน้อยอยู่ ตั๋วเงินยังน้อยอยู่เนาะ หาที่มีเงินเยอะกว่านี้ မူတ်းယဝ်ႉၶႃႈ။ မီးၽႂ်ထၢမ်ၶႃႈ၊ ပေႃးမီးၽႂ်ထၢမ်ၵေႃႈ တေတူၺ်းၵမ်းလဵဝ်ၶႃႈ၊ ထၢမ်ၶဝ်ႈမႃးၶႃႈ။ ၽႂ်ၶႂ်ႈတူၺ်းမၢႆၽူင်း မၢႆၽူင်းၸွင်ႇလီ ထၢမ်ၶဝ်ႈမႃးၶႃႈ။ 0618577858 ၼႃႈ။ ဢၼ်ၼႆႉ ႁႃမႂ်ႇၶႃႈၼေႃႈ၊ ႁႃမႂ်ႇၶႃႈ။ ပေႃးဝႃႈမီး 18 1881 ၼႆႉ ယႃႇပေၸႂ်ႉ။ 1881 2772 3773 6776 1331 ၼႃႈ၊ ယႃႇပေၸႂ်ႉ၊ ႁႃမႂ်ႇၶႃႈၼႃႈ။ 0943795825 ႁႃမႂ်ႇၶႃႈ၊ ႁႃမႂ်ႇၶႃႈ၊ ပေႃးဝႃႈမီး 37 ၼေႃႈ။ 0832425399။ ပေႃးဝႃႈ ၽႂ်တုၵ်ႉၶၼႆႉ ႁႂ်ႈဝႆႈၽြႃး ၵၢင်ၶမ်ႈၵၢင်ၼႂ်ၼႃႈ။ ပေႃးဝႆႈၽြႃးၼႆႉ ပူၼ်ႉတုၵ်ႉၶလႆႈၵမ်းလဵဝ်။ ၵၢင်ၶမ်ႈတေၼွၼ်းၵေႃႈ ဝႆႈၽြႃးႁေ၊ ၵၢင်ၼႂ်တိုၼ်ႇမႃးၵေႃႈ ဝႆႈၽြႃးႁေၼႆ သူၸဝ်ႈတေပူၼ်ႉတၢင်းတုၵ်ႉၶ။ ပေႃးဝႃႈ ၵႂၢမ်းဝႆႈၽြႃးၼႆႉ ပေႃးဝႆႈၼႆ လႆႈဢၵျူဝ်းၵမ်းလဵဝ်။ သပ်ႉပတုၵ်ႉၶႃ သပ်ႉပၽယႃ သပ်ႉပရေႃးၵႃ ဝိၼႃႇသၼ်ႇတု။ ၵူၼ်းဢၼ်ဝႆႈၽြႃးၼႆႉ လႆႈဢၵျူဝ်းသၢမ်မဵဝ်း။ သပ်ႉပတုၵ်ႉၶႃ လွင်ႈတုၵ်ႉၶၼၼ်ႉ၊ သပ်ႉပၽယႃ ၽေးတင်းသဵင်ႈၼၼ်ႉ၊ သပ်ႉပရေႃးၵႃ ယေႃးၵႃႇတင်းသဵင်ႈၼၼ်ႉ၊ ဝိၼႃႇသၼ်ႇတု လူႉလႅဝ် မွတ်ႇႁၢႆပႅတ်ႈသဵင်ႈသဵင်ႈ ၼႆဝႃႈၵႂၢမ်းတႆး။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးၵူၼ်းဢၼ်ဝႆႈၽြႃးၼႆႉ ၵၢင်ၶမ်ႈၵေႃႈဝႆႈ ၵၢင်ၼႂ်ၵေႃႈဝႆႈၼႆႉ ပူၼ်ႉတုၵ်ႉၶ ယေႃးၵႃႇၵေႃႈဢမ်ႇပဵၼ် ယေႃးၵႃႇၵေႃႈႁၢႆ ၽေးၶဵၼ်တၢင်းလူင်ၵေႃႈဢမ်ႇမီး တၢင်းတုၵ်ႉၶၵေႃႈဢမ်ႇမီးၶႃႈ။ ႁႂ်ႈသူၸဝ်ႈဝႆႈၽြႃး ၵၢင်ၶမ်ႈၵၢင်ၼႂ်ၼႃႈ။ ၵၢင်ၶမ်ႈၵေႃႈဝႆႈၽြႃးႁေၼွၼ်း၊ ၵၢင်ၼႂ်ၵေႃႈတိုၼ်ႇမႃးၵေႃႈဝႆႈၽြႃးႁေ ၸင်ႇၵွႆႈၵႂႃႇႁဵတ်းၵၢၼ်ၼႃႈ။ ပေႃးသူၸဝ်ႈႁဵတ်းၸိူင်ႉၼႆၼႆ သူၸဝ်ႈဢမ်ႇတုၵ်ႉၶၵူၺ်း။ ၵူၼ်းႁဝ်းၶႃႈၼႆႉ ၵိူတ်ႇမႃးၵေႃႉယႂ်ႇယဝ်ႉ မၼ်းဢမ်ႇမီးၽႂ်ၸွႆႈႁဝ်းလႆႈ၊ တူဝ်ႁဝ်းလူဝ်ႇၶိုၼ်းၸွႆႈတူဝ်ႁဝ်းၵူၺ်း။ ၽႂ်ဢမ်ႇမႃးၸွႆႈႁဝ်းလႆႈလူး၊ တူဝ်ႁဝ်းၸဝ်ႈၵဝ်ႇ လူဝ်ႇၶိုၼ်းၸွႆႈၶိုၼ်းတူဝ်ၸဝ်ႈၵဝ်ႇႁႂ်ႈလႆႈ။ တွင်းဝႆႉလႃႈ၊ တူဝ်ၵဝ်ႇ ပဵၼ်တီႈပိုင်ႈတူဝ်ၵဝ်ႇ၊ တူဝ်ၵဝ်ႇၶိုၼ်းၸွႆႈတူဝ်ၵဝ်ႇ ဢၼ်ၼႆႉလီလိူဝ်ပိူၼ်ႈ။ ပေႃးႁဝ်းမွင်းပိူၼ်ႈၸွႆႈၼႆ ၽႂ်ဢမ်ႇမႃးၸွႆႈႁဝ်းလူး။ ႁဝ်းလူဝ်ႇၶိုၼ်းၸွႆႈတူဝ်ၵဝ်ႇၶိုၼ်းၼေႃႈ။ ၵႂၢမ်းပႃႇလိၼႆႉ ပိူၼ်ႈဝႃႈ ဢတ်ႉထႁိ ဢတ်ႉထၼေႃး ၼႃႇထေႃး ၼႆဝႃႈ။ တူဝ်ၵဝ်ႇပဵၼ်တီႈပိုင်ႈတူဝ်ၵဝ်ႇ။ တူဝ်ၸဝ်ႈၵဝ်ႇၼႆႉ ပဵၼ်တီႈပိုင်ႈတူဝ်ၵဝ်ႇ။ ႁဝ်းလူဝ်ႇၶိုၼ်းၸွႆႈတူဝ်ၸဝ်ႈၵဝ်ႇႁႂ်ႈလႆႈ။ လၢႆးၸွႆႈတူဝ်ၸဝ်ႈၵဝ်ႇႁႂ်ႈလီၼႆႉ ႁဝ်းလူဝ်ႇဝႆႈၽြႃးၵၢင်ၶမ်ႈႁေၼွၼ်း ဝႆႈၽြႃးၵၢင်ၼႂ်ႁေ ၸင်ႇၵွႆႈၵႂႃႇႁဵတ်းၵၢၼ် ၸိူင်ႉၼႆ။ ၵၢင်ၶမ်ႈၵေႃႈဝႆႈ ၵၢင်ၼႂ်ၵေႃႈဝႆႈၼႃႇ ၸိူင်ႉၼႆ ၸင်ႇၵွႆႈပူၼ်ႉတုၵ်ႉၶၼႃႇ။ 092573333148 ႁႃမႂ်ႇၶႃႈ။ 06615393882 ဢၼ်ၼႆႉလီဢႃႈ။ ပေႃးသိုဝ်ႉမႂ်ႇ တေလႆႈသိုဝ်ႉၸိူင်ႉႁိုဝ်ၶႃႈ။ ပေႃးသိုဝ်ႉမႂ်ႇၼႆ မႃးသိုဝ်ႉတီႈပေႃႈသြႃႇၼႃႇ၊ ပေႃႈသြႃႇၶၢႆ၊ ပေႃႈသြႃႇၶၢႆ မၢႆၽူင်း မႃးသိုဝ်ႉတီႈပေႃႈသြႃႇၼႆႉ။ ပေႃးသိုဝ်ႉမႂ်ႇၼႆ သိုဝ်ႉဢၼ်လီၼႃႇ၊ 24243678 ၼႃႇ၊ 243678၊ 8998၊ 99၊ 95၊ 96၊ 97၊ 98၊ 99၊ 56၊ 65၊ 46၊ 64၊ 7887၊ 789၊ 289၊ 456၊ 168၊ 6395၊ 4289၊ 782၊ 363 သိုဝ်ႉၸိူင်ႉၼႆ ဢၼ်လီ။ ထၢမ်ၶဝ်ႈမႃးၶႃႈ၊ ၽႂ်ၶႂ်ႈတူၺ်းၵေႃႈ ထၢမ်ၶဝ်ႈမႃးၼႃႇ။ တေႃႈလဵဝ်ၼႆႉ တူဝ်တၼ်းပိူၼ်ႈတူၺ်းၼႆႉ မီးၽႂ်ထၢမ်။ สวัสดีค่ะ ครูอาจารย์ မႂ်ႇသုင်ၶႃႈ။ တႅမ်ႈလိၵ်ႈထႆးၵေႃႈလႆႈ၊ တႅမ်ႈလိၵ်ႈမၢၼ်ႈၵေႃႈလႆႈ၊ တႅမ်ႈလိၵ်ႈတႆးၵေႃႈလႆႈ၊ တႅမ်ႈၶဝ်ႈမႃး။ ပေႃးထၢမ်မၢႆၽူင်းၼႆ လူဝ်ႇတႅမ်ႈလိၵ်ႈၸွမ်းၼႃႇ။ ပေႃးသူၸဝ်ႈဢမ်ႇတႅမ်ႈလိၵ်ႈၸွမ်းၼႆ ပေႃးဢမ်ႇတႅမ်ႈလိၵ်ႈၸွမ်းၼႆ မၼ်းပႆႇၶႅမ်ႉ။ မၼ်းလူဝ်ႇလႆႈမီးလွင်ႈ ၽတ်ႉထၼႃး ႁႂ်ႈၶိုၼ်ႈယႂ်ႇမႂ်ႇသုင်။ ၵူၼ်းၸိူဝ်ႉၶိူဝ်းလႂ်ၵေႃႈ ပိူၼ်ႈၽတ်ႉထၼႃး ၶိုၼ်ႈယႂ်ႇမႂ်ႇသုင်။ ၵူၼ်းၶိူဝ်းလႂ်ၵေႃႈ ပိူၼ်ႈၵေႃႈ ၽတ်ႉထၼႃး ၶိူဝ်းၽႂ်ၶိူဝ်းမၼ်းၼႃႇ။ 0823762249 ႁႃမႂ်ႇၶႃႈ။ 7667 ၼႆႉ ပိူၼ်ႈၸႂ်ႉၶႃႈ။ 0948236908 ႁႃမႂ်ႇၶႃႈ။ ลุงဆရာขายၵႃႈႁိုဝ်ၶႃႈ မၢႆၽူင်း။ ลุงဆရာขาย ၼိုင်ႈဢၼ် 1500 ၶႃႈ။ ၼိုင်ႈဢၼ်ၼႆႉ 1500 ၶႃႈ။ ၶၢႆၼိုင်ႈဢၼ် 1500၊ တီႇထႅၵ်ႉၵေႃႈမီး၊ ဝၼ်းတူးၶေႃးၵေႃႈမီးၶႃႈ။ ပေႃးဝႃႈသိုဝ်ႉတီႈပေႃႈမေႃၼႆႉၼႃႇ၊ ပေႃးသိုဝ်ႉတီႈပေႃႈမေႃၼႆႉ တေလႆႈဢၼ်လီၵူႈတူဝ်ၼႃႇ၊ လီၵူႈတူဝ်။ ဢၼ်တီႈဢမ်ႇလီၼႆႉ မီးႁူၵ်းၵူႈၼႃႇ။ ဢၼ်တီႈဢမ်ႇလီၼႆႉ မီးႁူၵ်းၵူႈ။ 12၊ 13၊ 18၊ 27၊ 37၊ 67 ၼႆႉ ႁႂ်ႈပိူၼ်ႈဝႄႈၼႃႇ ပိူၼ်ႈဝႄႈ။ ပေႃးလိူဝ်ႁဵတ်းၼၼ်ၼႆ ၸႂ်ႉလႆႈ ၸႂ်ႉလႆႈၵူႈတူဝ်။ ၵူၺ်းၵႃႈ သုၼ်ႁႂ်ႈမီးတူဝ်လဵဝ်ၵူၺ်းၼႃႇ။ 09774416122 ႁႃမႂ်ႇၶႃႈ။ 0660579687 ႁႃမႂ်ႇၶႃႈ။ 094456283991 ဢၼ်ၼႆႉလႄႈၶႃႈ ၸႂ်ႈလႄႈ ၶႅမ်ႉမႃးၶႃႈ။ 096822355756 ဢၼ်ၼႆႉၸႂ်ႈလႄႈ။ 5665 ၼႆႉၵေႃႈ 5665 ၼႆႉၵေႃႈ ပူၼ်ႉတၢင်းၽၢၼ်ၼႆႉ။ ပေႃးၽႂ်မီး 5665 ၼႆႉ ပူၼ်ႉတၢင်းၽၢၼ်ၼႆဝႃႈၼႃႇ။ ပေႃးၽႂ်မီးတူဝ်ၼပ်ႉ 5665 ၼႆႉ ပူၼ်ႉတၢင်းၽၢၼ်။ 56895461 ဢၼ်ၼႆႉၶႅမ်ႉဢႃႈ။ 61 ၼႆႉပဵၼ်ၵူၼ်းမီးပၵ်းပိူင်လီ မီးၸီးၵၢၼ်းလီၶႃႈ။ 6116 ပဵၼ်ၵူၼ်းမီးပၵ်းပိူင်လီ မီးၸီးၵၢၼ်းလီ။ 6116 ၼႆႉ ၸီးၵၢၼ်းလီၶႃႈ။ 4664 ၽႂ်ယူႇၸမ်ၵေႃႈ ၵျေႃႇၸႂ်သိူဝ်းၸႂ်ၶႃႈ။ 5445 ပဵၼ်ၵူၼ်းမီးပိင်ႇၺႃႇ တၢင်းႁူႉပိင်ႇၺႃႇ တူဝ်တွၼ်းၶႃႈ။ 9559 ႁဵတ်းၵၢၼ်သင်ၵေႃႈ လႆႈႁၼ်ဢၵျူဝ်းၵမ်းလဵဝ်ၶႃႈ။ ၵၢၼ်လီၵၢၼ်မျၢတ်ႈ။ 8998 ၼႆႉ မီးပႃႇရမီႇ မီးဢမ်းၼၢတ်ႈၶႃႈ။ 6886 ႁဵတ်းသင်ၵေႃႈ မိူၼ်ၼၼ်ၶႃႈ။ 5665 ပဵၼ်ၵူၼ်းလၵ်းလႅမ် ပဵၼ်ၵူၼ်းမေႃၶိုင်မေႃပွင် မေႃႁဵတ်းမေႃသၢင်ႈ ၼႂ်းၶၢဝ်းယၢမ်းလဵဝ်ၵၼ် ၵူႈၽၢႆႇၵူႈတၢင်း။ 25 ၽူႈယိင်းႁၵ်ႉ။ 92 ပဵၼ်ၵူၼ်းၸဵၼ်းၸႃး ၸဵၼ်းၸႃးလႆႈလီ ၶႅမ်ႉဢေႃႈၶႃႈ ၼႃႈ။ မၢႆၽူင်းမိူင်းမၢၼ်ႈ တေသိုဝ်ႉလႆႈတီႈလႂ်ၶႃႈ။ မၢႆၽူင်းမိူင်းမၢၼ်ႈၼႆႉ လုင်းသြႃႇယူႇမိူင်းထႆးဢႃႈ၊ လုင်းသြႃႇယူႇမိူင်းထႆး ပေႃးသူထၢမ်မၢႆၽူင်းမိူင်းမၢၼ်ႈတႄႉ လူဝ်ႇ တႅမ်ႈဝႆႉ တႅမ်ႈဝႆႉႁေၵႂႃႇႁႃလႄႈ ၼႃႈ။ 12 13 18 27 37 67 ယႃႇပေဢဝ်ၼႃႈ၊ ယႃႇပေဢဝ်လႃႈလႃႈ၊ တႅမ်ႈဝႆႉလႄႈ။ ယဝ်ႉၵေႃႈ ပေႃးၵွၼ်ႇၼႆႉ ႁႂ်ႈသုၼ်မၼ်းမီးတူဝ်လဵဝ်ၵူၺ်းၼႃႈ။ မႂ်ႇသုင်ၶႃႈ 096866670223 ႁႃမႂ်ႇၶႃႈ။ မၢႆၽူင်းမိူင်းမၢၼ်ႈ ၶဝ်ႈၵႂႃႇၼႂ်းၶွမ်ႇပိဝ်ႇတႃႇ ႁေၵေႃႈ သိုဝ်ႉၼႂ်းၶွမ်ႇပိဝ်ႇတႃႇၵေႃႈလႆႈ။ ပေႃးဝႃႈမီးမုၼ်ၸၢင်းၶဝ် ၶဝ်ဝႃႈ သိုဝ်ႉၼႂ်းၶွမ်ႇပိဝ်ႇတႃႇ ဝႃႈၼႆၼႃႇ၊ ဝႃႈမီး မၢၼ်ႈၶၢႆ ႁဝ်းၵေႃႈလိူၵ်ႈဢဝ်ၼၼ်ႉၼႃႇ ၼႆဝႃႈ။ 0629567483 ဢၼ်ၼႆႉႁႃမႂ်ႇၶႃႈ။ 67 ပိူၼ်ႈၸႂ်ႉၶႃႈ၊ 67 76 ၼႆႉပိူၼ်ႈၸႂ်ႉ။ 09441775255 ၸႂ်ႈလႄႈၶႃႈ။ 1771 ၼႆႉ ႁဵတ်းၵၢၼ်တႅတ်ႈၼႅတ်ႈတႅတ်ႈတေႃးၼႃႇ 17။ ၵူၼ်းမီး 1771 ၼႆႉ ႁဵတ်းၵၢၼ်ၶႅမ်ႉ ၵႃႈဢမ်ႇယဝ်ႉဢမ်ႇၸူး ၵႃႈဢမ်ႇပဵၼ်ဢမ်ႇၸူး ၵႃႈဢမ်ႇယဝ်ႉဢမ်ႇၸူး။ ၵူၼ်းမီး 17 ၵူၼ်းမီး 71 ၼႆႉ ႁဵတ်းၵၢၼ်ၶႅမ်ႉၶႃႈ။ 0627344279 ဢၼ်ၼႆႉ ႁႃမႂ်ႇၶႃႈ။ မီး 73၊ 73 ၼႆႉ ပိူၼ်ႈၸႂ်ႉၶႃႈ။ ယဝ်ႉၵေႃႈ 27 ၵေႃႈ မၼ်းမီးငိုၼ်း။ 0627349279 ႁႃမႂ်ႇၶႃႈၼႃႈ။ 09258045569။ ပေႃးႁႂ်ႈၶႅမ်ႉတႄႉတႄႉတႄႉ ႁႂ်ႈသုၼ်မီးတူဝ်လဵဝ်ၵူၺ်းၼႃႈ။ ပေႃးႁႂ်ႈၶႅမ်ႉတႄႉတႄႉ ႁႂ်ႈသုၼ်မီးတူဝ်လဵဝ်ၵူၺ်း။ ၸၢႆးပူးသႅင် ဝၢၼ်ႈၸၢင်ႉ ဝၢၼ်ႈၸၢင်ႉႁႃႉ ဝၢၼ်ႈၸၢင်၊ ၸၢႆးပူးသႅင် ဝၢၼ်ႈၸၢင် ဝၢၼ်ႈၸၢင်ႉ။ 09665234577 ၸႂ်ႈလႄႈၶႃႈ။ 0948374672 ႁႃမႂ်ႇၶႃႈ။ ၵူၼ်းဝၼ်းသဝ် ဢသၢၵ်ႈ 44၊ ၼိုင်ႈ သွင် သၢမ် သီႇ။ ၵူၼ်းဝၼ်းသဝ် ဢသၢၵ်ႈ 44 တၢင်းလီတၢင်းႁၢႆႉ တေၶိုင်ႈၵၼ်ၼႃႇ။ တၢင်းလီတၢင်းႁၢႆႉ တေၶိုင်ႈၵၼ်။ ႁဵတ်းသင်လႄႈဝႃႈ လီႁၢႆႉၶိုင်ႈၵၼ်။ ပေႃးထၢမ်ဝႃႈ ၵဵဝ်ႇၸင်ႇလီ လီဢိူဝ်ႈ။ ၵူၺ်းၵႃႈ မၼ်းၵေႃႈယူႇၼႂ်းယၢၼ်ႇသူႇ ၵေႃႈယူႇၼႂ်းယၢၼ်ႇသူႇ။ လီတၢၼ်ႇလႂ်ၵေႃႈ ပေႃးၵႂႃႇယူႇၼႂ်းယၢၼ်ႇသူႇၼႆႉ မၼ်းမီးတၢင်းသိူဝ်းၸႂ်။ မၼ်းမိူၼ်ၸိူင်ႉၼင်ႇ ၵႃလမ် ၵႂႃႇယူႇၼႂ်းၼူၵ်ႉယုင်းၼႃႇ၊ ၵႃလမ်တူဝ်ၼိုင်ႈ ၵႂႃႇယူႇၼႂ်းၼူၵ်ႉယုင်း၊ ၸိူင်ႉႁိုဝ်ၵေႃႈ ပိူၼ်ႈဝႃႈၵႃလမ် မၼ်းၶဝ်ႈၼူၵ်ႉယုင်းလႆႈ။ ၼႆၵေႃႈ ၵဵဝ်ႇၵႂႃႇတူၵ်းၼႂ်းယၢၼ်ႇ၊ ၵဵဝ်ႇလီသေတႃႉၵေႃႈ ဢမ်ႇမီးတၢင်းသိူဝ်းၸႂ် ၵွပ်ႈပိူဝ်ႈပဵၼ်ယၢၼ်ႇ။ 09253253547 ၸႂ်ႈလႄႈၶႃႈ။ 095252647 ၸႂ်ႈလႄႈၶႃႈ။ ယူႇၵုင်းထဵပ်ႈ ယူႇၵုင်းထဵပ်ႈ ၶႂ်ႈလႆႈမၢႆၽူင်းတီႈပေႃႈသြႃႇ ပေႃးၶၢႆႁဵတ်းႁိုဝ် ဢဝ်သူင်ႇပၢႆသၼီးပၼ်ၼေႃႈ။ ပေႃႈသြႃႇသူင်ႇပၼ်ၼေႃႈ ဢမ်ႇလႆႈသဵင်ႈၵႃႈသူင်ႇၶႃႈၼႃႇ၊ ဢမ်ႇလႆႈသဵင်ႈၵႃႈသူင်ႇၶႃႈ၊ တေသူင်ႇပၼ်ထိုင်တီႈၶႃႈ။ 0832786802 ႁႃမႂ်ႇၶႃႈ။ 0993859879 လီယဝ်ႉၶႃႈ၊ ၸႂ်ႈလႄႈၶႃႈ၊ ၸႂ်ႈလႄႈၶႃႈ။ 09253822970 ႁႃမႂ်ႇၶႃႈ။ ၵူၼ်းဝၼ်းသၼေႇ ဢႃႇသၢၵ်ႈ 62 ၼႃႇ၊ ပီၼႆႉၸူဝ်ႈလီၶႃႈ။ ၶႂ်ႈပုၵ်ႈၸေႃႇၽယွင်းၶမ်း ယူႇတီႈပုင်ႇပႃႇၶႅမ်၊ ပုင်ႇပႃႇၶႅမ်ၼႆႉ ဢမ်ႇၸၢင်ႈသူင်ႇၶႃႈ။ ပုင်ႇပႃႇၶႅမ်ၼႆႉ ဢမ်ႇၸၢင်ႈသူင်ႇၶႃႈၼေႃႈ။ ပေႃးဝႃႈတၢင်းမိူင်းတူၼ်ၼႆႉ ပိူၼ်ႈပိုတ်ႇတၢင်းၶႃႈ၊ ပိူၼ်ႈၽုၺ်ႇသဵၼ်ႈတၢင်းၶႃႈ။ လုၵ်ႉမိူင်းထႆးၵႂႃႇမိူင်းတူၼ်ၵေႃႈ ဢမ်ႇလႆႈ၊ တၢင်းပိူၼ်ႈၽုၺ်ႇ ပိူၼ်ႈပိၵ်ႉတၢင်းဝႆႉၶႃႈ။ မၢၼ်ႈၶဝ်ပိၵ်ႉတၢင်းဝႆႉ။ မိူင်းထႆးတႄႉ ၶႂ်ႈၽုၺ်ႇၼႃႇ၊ မိူင်းထႆးတႄႉ ပဵၼ်မိူင်းပၢႆးမၢၵ်ႈမီး ပဵၼ်မိူင်းၵႃႉမိူင်းၶၢႆ၊ မိူင်းထႆးၼႆႉ ပိူၼ်ႈၶႂ်ႈၽုၺ်ႇၼႃႇ။ ၵူၺ်းၵႃႈ မၢၼ်ႈၼႆႉ ၶဝ်သမ်ႉၵူဝ် ၶဝ်ၵူဝ်တႆးႁဝ်းၶိုၼ်ႈယႂ်ႇ ၶဝ်ဢမ်ႇၽုၺ်ႇၶႃႈ။ ၶဝ်ပိၵ်ႉႁိုင်ၼႃႇဝႃႈ သဵၼ်ႈတၢင်းမိူင်းတူၼ်ၼႆႉ။ မိူင်းတူၼ် မႃးတၢင်းၼွင်ဢုၵ်ႉ လုၵ်ႉၼွင်ဢုၵ်ႉ မိူဝ်းမိူင်းတူၼ်ၼႆႉ ၶဝ်ပိၵ်ႉဝႆႉႁိုင်ၼႃႇယဝ်ႉ။ ယဝ်ႉၵေႃႈ လုၵ်ႉတီႈလၵ်းတႅင်ႇ မိူဝ်းမိူင်းပၼ်ႇ ၼႆႉၵေႃႈ ပဵၼ်သဵၼ်ႈတၢင်းႁႃငိုၼ်းတင်းသဵၼ်ႈ။ ဢၼ်ၼႆႉၵေႃႈ မၢၼ်ႈၶဝ်ပိၵ်ႉႁိုင်ၼႃႇယဝ်ႉၶႃႈ။ ဢမ်ႇၽုၺ်ႇၶႃႈ။ ဢူဝ်ႈ ပေႃးပိူၼ်ႈၽုၺ်ႇလႆႈ ပဵၼ်ၽၵ်းတူငိုၼ်း ၽၵ်းတူၶမ်း မိူဝ်ႈၼႆႉ လုၵ်ႉတီႈလၵ်းတႅင်ႇ မိူဝ်းထိုင်မိူင်းပၼ်ႇ မိူဝ်ႈႁဝ်းၶႃႈၵေႃႈလဵၵ်ႉၼႆႉ ႁဝ်းပႆမိူဝ်းပႆမႃးၼေႃႈ။ လုၵ်ႉတီႈလၵ်းတႅင်ႇၼႆႉ မိူဝ်းထိုင်မိူင်းပၼ်ႇ မိူဝ်းႁွတ်ႈၼႃးဝွၼ်ၼႃႇ ၼႃးဝွၼ် မိူင်းပၼ်ႇ မိူင်းပၼ်ႇၼႆႉ ၸွတ်ႇၵူႈဝၢၼ်ႈဢႃႉ။ လုၵ်ႉမိူင်းပၼ်ႇ ယဝ်ႉၵေႃႈ မႃးႁွတ်ႈဝၢၼ်ႈလၵ်းတႅင်ႇ ၶဝ်ႈမႃးၵဵင်းမႆႇ ၼႆႉၵေႃႈပဵၼ်သဵၼ်ႈတၢင်းငိုၼ်း။ လုၵ်ႉတီႈၼွင်ဢုၵ်ႉ ယဝ်ႉၵေႃႈဢွၵ်ႇမိူဝ်းမိူင်းတူၼ် ဢၼ်ၼႆႉၵေႃႈပဵၼ်သဵၼ်ႈတၢင်းငိုၼ်းၶႃႈ ပႆမိူဝ်းပႆမႃး။ မိူဝ်ႈၵူႈပွၵ်ႈၼႆႉ ပိူၼ်ႈပိၵ်ႉ ဢူဝ်ႈ ၵႂႃႇမိူဝ်ႈလႂ်ၵေႃႈလႆႈ မႃးမိူဝ်ႈလႂ်ၵေႃႈလႆႈ။ တေႃႈလဵဝ်ၼႆႉ ဢၼ်လူင်ပွင်ၸိုင်ႈမၢၼ်ႈၼႆႉ ပိၵ်ႉတၢင်းပႅတ်ႈဢႃႉ ပိၵ်ႉပႅတ်ႈတင်းသွင်တီႈၶႃႈ။ မိူဝ်းၵေႃႈဢမ်ႇလႆႈ မႃးၵေႃႈဢမ်ႇလႆႈၶႃႈ။ ပႂ်ႉမွင်းႁႂ်ႈမၢၼ်ႈ လူင်ပွင်ၸိုင်ႈမၢၼ်ႈၼႆႉ ၽုၺ်ႇဝႆးဝႆး။ ပေႃးၶဝ်ၽုၺ်ႇၼႆႉ ပဵၼ်ငိုၼ်းပဵၼ်ၶမ်း ပဵၼ်သဵၼ်ႈတၢင်းငိုၼ်း သဵၼ်ႈတၢင်းၶမ်း ၽၵ်းတူငိုၼ်း ၽၵ်းတူၶမ်း။ မိူင်းမၢၼ်ႈ ဢမ်ႇၸႂ်ႈ လူင်ပွင်ၸိုင်ႈမၢၼ်ႈၵေႃႈလႆႈငိုၼ်း မိူင်းထႆးၵေႃႈလႆႈငိုၼ်း လႆႈငိုၼ်းတင်းသွင်ၽၢႆႇ။ 0629518789 မီး 18 ၶႃႈၼေႃႈ ႁႃမႂ်ႇၶႃႈ။ 082647130 ႁႃမႂ်ႇၶႃႈ။ 098889889544 ၼေႃႈ ၶႅမ်ႉၵႅၼ်ႇၼေႃႈ။ ၵူၼ်းၵိူတ်ႇဝၼ်းသဝ် 45 45 ၼိုင်ႈ သွင် သၢမ် သီႇ ႁႃႈ။ ၵူၼ်းၵိူတ်ႇဝၼ်းသဝ် 45 ပီၼႆႉ ၵျူဝ်ႇဢမ်ႇလီ မီးတၢင်းမႆႈၼမ်ၼႃႇ မီးတၢင်းမႆႈၼမ် ပၼ်ႁႃၼမ်။ ဝၼ်းၽတ်း ဝၼ်းၽတ်း 36 ၼေႃႈ။ ၵိုတ်းသီႇ ၼိုင်ႈ သွင် သၢမ် သီႇ။ ၵူၼ်းဝၼ်းၽတ်း 36 ၼႆႉ တၢင်းမႆႈၼမ် တၢင်းသုၵ်ႉၸႂ်ၼမ်ၶႃႈ။ ၵျူဝ်ႇဢမ်ႇလီ မီးၵျူဝ်ႇႁႂ်ႈၼႃႇ။ ၵူၼ်းလုၵ်ႈဝၼ်းတိတ်ႉ ဢသၢၵ်ႈ 37 37 ၵိုတ်းတူဝ်ႁႃႈ ၼိုင်ႈ သွင် သၢမ် သီႇ ႁႃႈ။ ၵူၼ်းဝၼ်းတိတ်ႉ 37 ၼႆႉ ဢဝ်သွၵ်းတိၼ်ၵုင်ႈ ၵူၼ်းၽိုၼ် သိူဝ်ႈၽိုၼ် ၵႂႃႇပႅတ်ႈလွင်ႈၼမ်ႉ ဝၼ်းသဝ် ၵၢင်ၶိုၼ်း 10 မူင်းၼႃႇ မီးၽေးၼမ် ပီၼႆႉ ၸူမ်လီ။ ၵူၼ်းလုၵ်ႈဝၼ်းၽတ်း 44 ၼိုင်ႈ သွင် သၢမ် သီႇ။ ၵူၼ်းလုၵ်ႈဝၼ်းၽတ်း 44 ပီၼႆႉ ပၼ်ႁႃၼမ် သုၵ်ႉၼမ် ၸူမ်လီၼႃႇ။ ၵူၼ်းလုၵ်ႈဝၼ်းၽတ်း 36 ၼႆႉ တူၺ်းမႃးၵႄႈ။ ၵျႃႇတေး ဢသၢၵ်ႈလႆႈ 42 ပီၼႆႉ ၵူၼ်းၵျႃႇတေး ဢသၢၵ်ႈ 42 ၼႆႉ ႁဵတ်းၶဝ်ႈယႃႇၵူႉ လူႇတီႈၵျွင်း ႁဵတ်းၶဝ်ႈယႃႇၵူႉ 12 ပွၵ်ႈ ၵႂႃႇလူႇၵျွင်း 12 ပွၵ်ႈ ပွႆႇပႃ 12 တူဝ် ပဵၼ်ပႃယဵၼ် တဵၵ်းၶမ်းၽြႃး 12 ၽႅၼ်ႇ ပေႃးဢမ်ႇႁဵတ်းၼႆ ပဵၼ်ယေႃးၵႃႇ ပီၼႆႉၼႃႇ။ ဝၼ်းဢင်းၵၢၼ်း ဢသၢၵ်ႈ 20 8 2 16 မီးသီႇ ၼိုင်ႈ သွင် သၢမ် သီႇ။ ၵူၼ်းဝၼ်းဢင်းၵၢၼ်း ဢသၢၵ်ႈ 20 ပီၼႆႉ ၸူဝ်ႈၵေႃႈလီ လၢပ်ႈၵေႃႈလီၶႃႈၼႃႇ။ ၵူၼ်းဝၼ်းၸၼ် 35 ၼိုင်ႈ သွင် သၢမ်။ ၵူၼ်းဝၼ်းၸၼ် ဢသၢၵ်ႈ 35 ပီၼႆႉ ၸူဝ်ႈၵေႃႈလီ လၢပ်ႈၵေႃႈလီ လႆႈငိုၼ်းလီ လႆႈၶမ်းၼမ် ယဝ်ႉၵေႃႈ တေမီးလုၵ်ႈပီၼႆႉ လုၵ်ႈၵေႃႈတေမီး ငိုၼ်းၶမ်းၵေႃႈတေၼမ် ၸူဝ်ႈလီလၢပ်ႈလီၶႃႈ။ 065 9578 698 ဢၼ်ၼႆႉလီၶႃႈ။ လီယဝ်ႉၶႃႈ။ ယူႇလႂ်ၵေႃႈပဵၼ်တႆးၼႆဝႃႈ ယိၼ်းၸူမ်းၶႃႈ။ လႅတ်ႇဢမ်ႇႁူင်ႈ တႆးဢမ်ႇႁၢႆ ၼႆၶႅမ်ႉၼႃႇ။ လႅတ်ႇဢမ်ႇႁူင်ႈ တႆးဢမ်ႇႁၢႆ။ ၼမ်ႉလၢႆးဢမ်ႇႁႅင်ႈ ငိုၼ်းၶမ်းႁႃလႆႈထႅင်ႈ။ ၼမ်ႉလၢႆးဢမ်ႇႁႅင်ႈ ငိုၼ်းၶမ်းႁႃလႆႈထႅင်ႈ ၼႃႇ။ ၼမ်ႉလၢႆးဢမ်ႇႁႅင်ႈ ငိုၼ်းၶမ်းႁႃလႆႈထႅင်ႈ။ ၼမ်ႉလၢႆးၵေႃႈဢမ်ႇႁႅင်ႈႁႂ်ႈပွၵ်ႈ ငိုၼ်းၶမ်းၵေႃႈဢမ်ႇႁႅင်ႈႁႂ်ႈပွၵ်ႈ မႃးတႄႉတႄႉ။ ဝႆႉၸႂ်လီလီ ၽီဢဝ်ၽီမႃႉ ၵူၼ်းဢဝ်ၵူၼ်းမႃႉ ၼႃႇ။ ၽီဢဝ်ၽီမႃႉ ၵူၼ်းၵိၼ်ၵူၼ်းမႃႉ ၵူၼ်းဢဝ်ၵူၼ်းမႃႉ ၽီဢဝ်ၽီမႃႉ ၵူၼ်းၵိၼ်ၵူၼ်းမႃႉ ၽီၵိၼ်ၽီမႃႉ။ ဝႆႉၸႂ်လီလီ ဝႆႉၸႂ်လီ ဝူၼ်ႉလွင်ႈလီ ႁဵတ်းလွင်ႈလီ ဢုပ်ႇလွင်ႈလီ လၢပ်ႈၵေႃႈလီ ၼႃႇ။ ဝႆႉၸႂ်ၵျေႃႇၵျေႃႇ ႁွင်ႉၵႂၢမ်းႁေ ၵႃႈႁေ ၸိူဝ်းၼႆႉ လၢပ်ႈလီၵႄႈ။ ၵူၼ်းႁဝ်းၼႆႉ ပေႃးဝႆႉၸႂ်ၵျေႃႇၵျေႃႇသိူဝ်းသိူဝ်းၼႆ လၢပ်ႈလီ ၼႃႇ။ ပေႃးဝႆႉၸႂ်တုၵ်ႉၼႆ မၼ်းမီးလၢပ်ႈ။ လူဝ်ႇလႆႈဝႆႉၸႂ်ၵျေႃႇၵျေႃႇသိူဝ်းသိူဝ်းၶႃႈ။ ဝၼ်းၸၼ် ဢႃႇယု 19 ၼိုင်ႈ သွင် သၢမ်။ ၵူၼ်းဝၼ်းၸၼ် ဢသၢၵ်ႈ 19 ပီၼႆႉ ၸူဝ်ႈၵေႃႈလီ လၢပ်ႈၵေႃႈလီ တေမီးလုၵ်ႈ ယဝ်ႉၵေႃႈ တေလႆႈငိုၼ်းၶမ်းၼမ် ၼႃႇ။ ၵူၼ်းဝၼ်းတၼင်းၼူၺ်ႇ ဢသၢၵ်ႈ 55 48 ဢႃႉၼေႃႈ 49 50 50 ၼႆႉၵေႃႈ ၶိုၼ်ႈတူဝ်ၸဵတ်းၼေႃႈ။ ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း။ ၵူၼ်းဝၼ်းတၼင်းၼူၺ်ႇ ဢသၢၵ်ႈ 55 ပီၼႆႉ ႁဵတ်းၶဝ်ႈယႃႇၵူႉ 12 ပွၵ်ႈ ၵႂႃႇလူႇၵျွင်းတင်း 12 ပွၵ်ႈ။ ႁဵတ်းၶဝ်ႈယႃႇၵူႉ 12 ပွၵ်ႈ ၵႂႃႇလူႇၵျွင်း 12 ပွၵ်ႈ။ ပွႆႇပႃယဵၼ်ႇ 12 တူဝ် တဵၵ်းၶမ်းၽြႃး 12 ၽႅၼ်ႇၼႃႇ။ ၵူၼ်းဝၼ်းဢင်းၵၢၼ်း ဢသၢၵ်ႈ 44 သိတ်ႉငၢႆႈ 40 ၵိုတ်းသီႇ ၼိုင်ႈ သွင် သၢမ် သီႇ။ ၵူၼ်းဝၼ်းဢင်းၵၢၼ်း ဢသၢၵ်ႈ 44 ၸူဝ်ႈလီလၢပ်ႈလီၶႃႈ။ ၵူၼ်းဝၼ်းဢင်းၵၢၼ်း ဢသၢၵ်ႈ 42 ပီၼႆႉ ၸူဝ်ႈၵေႃႈလီ လၢပ်ႈၵေႃႈလီၶႃႈ။ ၵူၼ်းဝၼ်းပုတ်ႉ ဢသၢၵ်ႈ 21 ပီၼႆႉ ႁဵတ်းၶဝ်ႈယႃႇၵူႉ 12 ပွၵ်ႈ ၵႂႃႇလူႇၵျွင်း 12 ပွၵ်ႈ။ ႁဵတ်းၶဝ်ႈယႃႇၵူႉ ၶႅမ်ႉၶႅမ်ႉ ႁဵတ်းဝၢၼ်ဝၢၼ် ဢဝ်မိူဝ်းလူႇတီႈၵျွင်း 12 ပွၵ်ႈ 12 ပွၵ်ႈၼႃႇ။ ပွႆႇပႃယဵၼ် 12 တူဝ် တဵၵ်းၶမ်းၽြႃး 12 ၽႅၼ်ႇ ပီၼႆႉ ၸူမ်လီၼႃႇ။ ၵူၼ်းဝၼ်းပုတ်ႉ ဢသၢၵ်ႈ 20 ၼႆႉ ဢမ်ႇလူဝ်ႇတူၺ်းပႆတၢင်ႇလႃႈ၊ ဢမ်ႇလူဝ်ႇတူၺ်းလုၵ်ႈဢွၼ်ႇၸိူဝ်းၼႆႉၼႆႉ။ ပေႃးတူၺ်းႁေ လူဝ်ႇလႆႈႁဵတ်းၸွမ်း၊ ပေႃးဢမ်ႇႁဵတ်းၸွမ်းၼႆ ဢမ်ႇလီၵူၺ်း။ ဢသၢၵ်ႈပႆႇယႂ်ႇ ယႃႇပေမႃးတူၺ်းပႆတၢင်ႇ။ ၵွပ်ႈပိူဝ်ႈဝႃႈ ၵူၼ်းၼုမ်ႇၼႆႉ ႁႅင်းလႄႈ ဢမ်ႇပၼ်တူၺ်းၼႆ ၵွပ်ႈပိူဝ်ႈဝႃႈ ၵမ်းတူၺ်းႁေၵေႃႈ ပေႃးသြႃႇတၵ်ႉၵေႃႈ ဢမ်ႇႁဵတ်းၸွမ်းၼႆ မၼ်းၵေႃႈ မၼ်းဢမ်ႇလီတီႈသူဢႃႈ။ ပေႃးဝႃႈ သြႃႇၸႂ်ႉႁဵတ်းၼႆ တေလႆႈႁဵတ်းၼႃႇ၊ ပေႃးဢမ်ႇႁဵတ်းၼႆ ဢမ်ႇတၼ်းပဵၼ်ၵေႃႈပဵၼ်ဢေႃႈ။ သြႃႇၼႆႉ ဢမ်းၼၢတ်ႈၶဝ်ယႂ်ႇၼႃႇၵူၺ်း သြႃႇၼႆႉ။ မၼ်းပႃးၼႂ်းၵုင်ႇႁႃႈပႃး ၵုင်ႇၽြႃး ၵုင်ႇတြႃး ၵုင်ႇသင်ႇၶႃႇ ၵုင်ႇသြႃႇသမႃး ၵုင်ႇပေႃႈၵုင်ႇမႄႈၼႆႉ မၼ်းမီးၼႂ်းၵုင်ႇႁႃႈပႃး။ ပေႃးသူတေတူၺ်းပႆတၢင်ႇၼႆ သူယႃႇပေလၢတ်ႈလီတူၺ်းဢဝ်တၢင်းၵျေႃႇ။ ပေႃးသူတူၺ်း သူတွင်ႈယွမ်းႁပ်ႉဝႃႈ ပေႃးသြႃႇလၢတ်ႈလီၵေႃႈၸူမ်း၊ ပေႃးသြႃႇလၢတ်ႈဢမ်ႇလီၵေႃႈ ၶႃႈတေၵႄႈၶႆ ႁဵတ်းၸွမ်းၼင်ႇသြႃႇလၢတ်ႈၼႆ။ ပေႃးသူဢမ်ႇၽွမ်ႉ သူယႃႇပေတူၺ်း။ မႃးထၢမ်လၢႆလၢႆဢႃႈ ပိူၼ်ႈဝႃႈ ႁဵတ်းၶဝ်ႈယႃႇၵူႉ 12 ပွၵ်ႈ ၸွင်ႇသူတေႁဵတ်းလႆႈ 12 ပွၵ်ႈၼႃႇ။ ႁဵတ်းဢဝ်ၵႂႃႇလူႇၵျွင်း ႁဵတ်းဢဝ်ၵႂႃႇလူႇၵျွင်း ႁဵတ်းဢဝ်ၵႂႃႇလူႇၵျွင်းဢေႃႈ ၶဝ်ႈယႃႇၵူႉၼႆႉ။ ဢမ်ႇၸႂ်ႈဝႃႈ ထၢမ်ဢဝ်တၢင်းၵျေႃႇ။ ပေႃးထၢမ်ဢဝ် ပေႃးလီၵေႃႈၸူမ်း ပေႃးဢမ်ႇလီၵေႃႈ ဢမ်ႇတၵ်ႉသဵင်ႁေၼႆ မၼ်းဢမ်ႇၸႂ်ႈလၢႆးၼႃႇ။ ဢၼ်လုင်းသြႃႇၸႂ်ႉႁဵတ်းၼႆႉ မၼ်းပဵၼ်ယႃႈတယႃႇၶႄႇ ယႃႈတယႃႇၶႄႇ။ ပေႃးဝႃႈပွႆႇပႃ 12 တူဝ် တဵၵ်းၶမ်းၽြႃး 12 ၽႅၼ်ႇ ပႃၼႆႉၵေႃႈ လူဝ်ႇလႆႈပဵၼ်ပႃယဵၼ် 12 တူဝ် သိုဝ်ႉၵႂႃႇပွႆႇတီႈၼမ်ႉ။ တဵၵ်းၶမ်းၽြႃး 12 ၽႅၼ်ႇ သိုဝ်ႉဢဝ်ၶမ်းပဵၼ်ၶႅပ်းပဵၼ်ၶႅပ်းႁေ ၵႂႃႇတဵၵ်းတီႈၽြႃးၼႃႇ။ ၵႂႃႇဝႆႈၽြႃးပဵၼ်ၸဝ်ႈႁေ ၵၼ်ႇတေႃးႁေ လွတ်ႈၼမေႃးတသ်သ သၢမ်ၵမ်းႁေ ၵေႃႈၸင်ႇၵွႆႈတဵၵ်းၶမ်းတီႈၽြႃးၼႃႇ။ ပေႃးၵႂႃႇႁၼ်ၽြႃးၵေႃႈ ၶုပ်းဝႆႈႁေ လွတ်ႈၼမေႃးတသ်သ သၢမ်ၵမ်းႁေ ၸင်ႇၵွႆႈတဵၵ်းဢေႃႈ။ ဢမ်ႇၸႂ်ႈၵႂႃႇႁၼ်ၽြႃးၵေႃႈ ဢဝ်ၶမ်းၵႂႃႇတဵၵ်းပႃႉပႃႉပႃႉၼႆ ဢမ်ႇၸႂ်ႈ။ မၼ်းတွင်ႈဝႆႈႁေ ဝႆႈႁေ ယွၼ်းဢၶႂၢင်ႉႁေ လွတ်ႈၼမေႃးတသ်သ သၢမ်ၵမ်း ယဝ်ႉၵေႃႈ တဵၵ်းၶမ်းၽြႃးတီႈၽြႃး။ ဢသၢၵ်ႈတိုၵ်ႉ 20 ၼႆႉ ၼွင်ႇတႃႉ လၢတ်ႈၵႂႃႇယဝ်ႉ ၵူဝ်ဢမ်ႇႁဵတ်းၸွမ်းဢေႃႈ။ ဢၼ်ၵူၼ်းၼႆႉ မၼ်းမီး ပထမ ဢယွႆႇ တုတိယ ဢယွႆႇ တတိယ ဢယွႆႇ။ ပိူၼ်ႈဝႃႈ ပထမ ဢယွႆႇၼႆႉ ဢသၢၵ်ႈ 1 ၶူပ်ႇ တေႃႇထိုင် 25 ၼႆႉ မၼ်းလူဝ်ႇတူၺ်းပႆတၢင်ႇ လူဝ်ႇႁႃပိင်ႇၺႃႇတိၵ်းတိၵ်းၵႃႈၼႆႉ။ 1 ၶူပ်ႇ တေႃႇထိုင် 25 ၼႆႉ ႁႃပိင်ႇၺႃႇ ႁႃတၢင်းႁူႉတိၵ်းတိၵ်းဢႃႈ။ ပေႃးဢသၢၵ်ႈ 26 ၶိုၼ်ႈမိူဝ်းတေႃႇထိုင် 50 ၼႆႉ လူဝ်ႇႁႃငိုၼ်းတိၵ်းၼႃႇ။ ႁႃငိုၼ်းႁႃၶမ်းဢဝ်ၼႆႉ။ ပေႃးဝႃႈ 50 ပၢႆၵႂႃႇယဝ်ႉၼႆသမ်ႉ လူဝ်ႇဢဝ်တၢင်းႁူႉ ဢၼ်ႁဝ်းႁႃမႃးၼၼ်ႉ ပူၵ်းပွင်ၸိူဝ်ႉၸၢတ်ႈ ဝၢၼ်ႈမိူင်းၸဝ်ႈၵဝ်ႇ ႁႂ်ႈၶိုၼ်ႈယႂ်ႇမႂ်ႇသုင်။ ယူႇဝၢၼ်ႈၵမ်ႉဝၢၼ်ႈ ယူႇမိူင်းၵမ်ႉမိူင်း ဢဝ်တၢင်းႁူႉႁဝ်းၼၼ်ႉ ႁႂ်ႈႁဵတ်းႁႂ်ႈဝၢၼ်ႈမိူင်းၶိုၼ်ႈယႂ်ႇ ၸိူင်ႉၼၼ်ၼႃႇ။ ဝၼ်းဢင်းၵၢၼ်း ဢသၢၵ်ႈ 40။ ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း ပႅတ်ႇ။ ပီၼႆႉ လိူဝ်သမ်ႉတေႃႇသၢၵ်ႈၸေး ႁဵၼ်းၼႃႇ။ ႁဵတ်းဢဝ်ၶဝ်ႈၼဵဝ်ၼႆႉ ၵႂႃႇသိုဝ်ႉၶဝ်ႈၼဵဝ်မႃး ႁႂ်ႈမႃးပၼ်ႈႁဵတ်းၵွၼ်ႈ ႁဵတ်းၵွၼ်ႈ 42 ၵွၼ်ႈ။ ၵႂႃႇသိုဝ်ႉၵူၺ်ႈမႃး ၵႅတ်းႁဵတ်းပွတ်း ႁဵတ်းပွတ်း 42 ပွတ်း ႁႄႉဢဝ်ၼမ်ႉႁႂ်ႈၵွၵ်း လိူဝ်သမ်ႉတေႃႇသၢၵ်ႈၸေး ႁဵၼ်းၼႃႇ။ ဝၼ်းဢင်းၵၢၼ်း ဢသၢၵ်ႈ 32။ ပီၼႆႉ လိူဝ်သမ်ႉတေႃႇသၢၵ်ႈၸေးၼႃႇ။ ဢဝ်ၶဝ်ႈၼဵဝ်ၼႆႉ ပၼ်ႈႁဵတ်းၵွၼ်ႈ ႁဵတ်းၵွၼ်ႈ 34 ၵွၼ်ႈ။ 34 ၵွၼ်ႈ။ ပေႃးဝႃႈ ႁဵတ်းသင်လႄႈ လိူဝ် 34 ၼႆ ဢသၢၵ်ႈသူလႆႈ 32။ မိူဝ်ႈႁဝ်းယူႇၼႂ်းတွင်ႉမႄႈႁဝ်းၼၼ်ႉ ႁဝ်းမီးဢသၢၵ်ႈ 9 လိူၼ်ၵွၼ်ႇၼႃႇ။ ႁဝ်းမီးဢႃႇယုယဝ်ႉ မီးဢသၢၵ်ႈယဝ်ႉ ႁဝ်းတဵၼ်ႈပိတ်ႉ တဵၼ်ႈပိတ်ႉ ယူႇၼႂ်းတွင်ႉမႄႈႁဝ်းၼၼ်ႉ 9 လိူၼ် ၼၼ်ႉၼႃႇ ပိူၼ်ႈၼပ်ႉပႃးၼၼ်ႉ။ ၸင်ႇဝႃႈ ဢသၢၵ်ႈ 32 ၼႆႉ လူဝ်ႇလႆႈလူႇ 34 ၵမ်းဢႃႈ။ ၶဝ်ယၢၵ်ႇ ၶဝ်သၢၵ်ႈၸေးၼႃႇ တၢင်ႇသမ်ႉတေႃႇသၢၵ်ႈၸေးၼႃႇ။ ၵူၼ်းဝၼ်းဢင်းၵၢၼ်း ဢသၢၵ်ႈ 32 တၢင်ႇသမ်ႉတေႃႇသၢၵ်ႈၸေး တၢင်ႇႁင်းၵူၺ်းဢိူဝ်ႈ ဢမ်ႇလူဝ်ႇၵႂႃႇၸၢင်ႈၽႂ် ဢမ်ႇလူဝ်ႇၵႂႃႇၸႂ်ႉၽႂ် တူဝ်ၸဝ်ႈၵဝ်ႇ ႁဵတ်းႁင်းၵူၺ်းၼႆႉ ၵူႈသူယႂ်ႇ ၵႂႃႇသိုဝ်ႉၶဝ်ႈၼဵဝ်မႃးပၼ်ႈ ႁဵတ်းၵွၼ်ႈ ႁဵတ်းၵွၼ်ႈ 34 ၵွၼ်ႈ။ ၵႂႃႇသိုဝ်ႉၵူၺ်ႈသုၵ်းမႃးႁႂ်ႈၵွပ်ႈ မႃးၵႅတ်းႁဵတ်းပွတ်း ႁဵတ်းပွတ်း 34 ပွတ်း ႁဵတ်းၼမ်ႉၵတ်းႁႂ်ႈၵွၵ်း တူႇၽြႃးပဵၼ်ၸဝ်ႈႁေၼႃႇ လႆႈဢႃႈ ယူႇလီၵိၼ်ဝၢၼ်ဢဝ်ၼႃႇ။ ၵူၼ်းဝၼ်းပုတ်ႉ ဢသၢၵ်ႈ 35။ ၼိုင်ႈ သွင် သၢမ်။ ၵူၼ်းဝၼ်းပုတ်ႉ ဢသၢၵ်ႈ 35 ပီၼႆႉ ၵျူဝ်ႇၵေႃႈလီ လၢပ်ႈၵေႃႈလီ ၵၢၼ်ငၢၼ်းလီ ၸိုဝ်ႈသဵင်လီ တႆးၵေႃႉၼမ် တႆးၵေႃႉလီ တေလႆႈဝႆႈၽြႃးမျၢတ်ႈ တီႈပိူၼ်ႈဝႃႈ ၽြႃးပႃႇရမီႇယႂ်ႇ ၽြႃးၽုင်းတၶူဝ်းယႂ်ႇ တေလႆႈၵႂႃႇဝႆႈ တေလႆႈဝႆႈမုၼ်ၸဝ်ႈမျၢတ်ႈ မုၼ်ၸဝ်ႈဢၼ်မီးပႃႇရမီႇယႂ်ႇ ၽုင်းတၶူဝ်းယႂ်ႇ ၸိုဝ်ႈသဵင်ယႂ်ႇ ၸိူင်ႉၼႆ တေလႆႈလူႇ တေလႆႈဝႆႈ။ ၼႂ်းပီၼႆႉ ၵုသူဝ်ႇလီၶႃႈၼႃႇ တေလႆႈႁူပ်ႉ တေလႆႈဝႆႈ ပုၵ်ႉၵူဝ်ႇထူး ပုၵ်ႉၵူဝ်ႇမျၢတ်ႈ ၼႃႇ။ ၵူၼ်းဝၼ်းသုၵ်း 32။ ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း ပႅတ်ႇ။ ၵူၼ်းဝၼ်းသုၵ်း ဢသၢၵ်ႈ 32 ပီၼႆႉ ႁဵတ်းၶဝ်ႈယႃႇၵူႉ လူႇၵျွင်း 12 ပွၵ်ႈ၊ ပွႆႇပႃယဵၼ် 12 တူဝ်၊ တဵၵ်းၶမ်းၽြႃး 12 ၽႅၼ်ႇၼႃႇ။ ၵူၼ်းဝၼ်းၽတ်း ဢသၢၵ်ႈ 44။ ၼိုင်ႈ သွင် သၢမ် သီႇ။ ၵူၼ်းဝၼ်းၽတ်း ဢသၢၵ်ႈ 44 ပေႃးထိုင်ဝၼ်းဢႃးတိတ်ႉ တႆႈတဵၼ်းၽယွင်းတႅင်ႇ 46 တူၼ်ႈ တႆႈလူႇၽြႃးပဵၼ်ၸဝ်ႈ ၼႃႇ တႆႈလူႇၽြႃးပဵၼ်ၸဝ်ႈ။ ပေႃးဝႃႈတဵၼ်းမူတ်းယဝ်ႉၼႆ ႁႂ်ႈသူးတွင်းဝႃႈ ၵႃႈပဵၼ်တၢင်းမႆႈၵူႈမဵဝ်း ၵႃႈပဵၼ်ပၼ်ႁႃၵူႈမဵဝ်း ႁႂ်ႈမၼ်းလပ်းၵႂႃႇ မိူၼ်ၼင်ႇၾႆးတဵၼ်းလပ်းၼႆသေၵမ်းၶႃႈ ဝႃႈၼႆလႄႈ ၼႃႇ ပူၼ်ႉတၢင်းမႆႈဢႃႈ။ ၵူၼ်းဝၼ်းတၼင်းလႃႇ ဢသၢၵ်ႈ 41 ပီၼႆႉ ၵျူဝ်ႇၵေႃႈလီ လၢပ်ႈၵေႃႈလီ ၵၢၼ်ငိုၼ်းၵေႃႈလီ ၵၢၼ်ငၢၼ်းၵေႃႈလီ တၢင်းႁၵ်ႉၵေႃႈလီ ၼႃႈႁိူၼ်းၵေႃႈလီၼႃႇ။ သဝတ်ႉတီႇ ဝႃႈ မေႃႇတေႃႇသၢႆး သိုဝ်ႉဝၼ်းလႂ်လီ သိုဝ်ႉဝၼ်းၽတ်းဝၼ်းသုၵ်းၼႃႇလုၵ်ႈ ဝၼ်းၽတ်းဝၼ်းသုၵ်းလီ။ ပေႃႈသြႃႇ ဝၼ်းဢင်းၵၢၼ်း 32။ ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း ပႅတ်ႇ တၢင်ႇသမ်ႉတေႃႇသၢၵ်ႈၸေးၼႃႇ။ ၵူၼ်းဝၼ်းဢင်းၵၢၼ်း ဢသၢၵ်ႈ 32 တၢင်ႇသမ်ႉတေႃႇသၢၵ်ႈၸေး။ ၵူၼ်းဝၼ်းသုၵ်း ဢသၢၵ်ႈ 46။ ၼိုင်ႈ သွင် သၢမ် သီႇ ႁႃႈ ႁူၵ်း။ ၵူၼ်းဝၼ်းသုၵ်း ဢသၢၵ်ႈ 46 ၼႆႉ ဢဝ်ၵူၼ်ႈၽိုၼ် သိူဝ်ႈၽိုၼ် သွၵ်းတိၼ်ၵုင်ႈ ၵႂႃႇပႅတ်ႈလွင်ႈၼမ်ႉ ယၢမ်းၵၢင်ၶိုၼ်း 10 မူင်း ဝၼ်းသဝ်ၼႃႇ တေလႆႈပူၼ်ႉတၢင်းမႆႈၵူႈမဵဝ်း။ ၵူၼ်းဝၼ်းၸၼ် ဢသၢၵ်ႈ 30 ၼိုင်ႈ သွင် သၢမ် သီႇ။ ၵူၼ်းဝၼ်းၸၼ် ဢသၢၵ်ႈ 30 ဢဝ်သွၵ်းတိၼ်ၵုင်ႈ ၵူၼ်ႈၽိုၼ် သိူဝ်ႈၽိုၼ် ၵႂႃႇပႅတ်ႈလွင်ႈၼမ်ႉ ယၢမ်းၵၢင်ၶိုၼ်း 10 မူင်း ၼႂ်းဝၼ်းသဝ်ၼႃႇ ပူၼ်ႉတၢင်းမႆႈ။ ၵူၼ်းဝၼ်းသဝ် ဢသၢၵ်ႈ 33 ဢဝ်သွၵ်းတိၼ်ၵုင်ႈ ၵူၼ်ႈၽိုၼ် သိူဝ်ႈၽိုၼ် ၵႂႃႇပႅတ်ႈလွင်ႈၼမ်ႉ ယၢမ်းၵၢင်ၶိုၼ်း 10 မူင်း ၼႂ်းဝၼ်းသဝ်ၼႃႇ ပူၼ်ႉတၢင်းမႆႈ။ ၵူၼ်းဝၼ်းသုၵ်း ဢသၢၵ်ႈ 50 ၵူၼ်းဝၼ်းသုၵ်း ဢသၢၵ်ႈ 50 ပီၼႆႉ ပေႃးထိုင်ဝၼ်းဢႃးတိတ်ႉ တႆႈၽယွင်းတႅင်ႇ လူႇတၢၼ်းၽြႃးပဵၼ်ၸဝ်ႈ 52 တူၼ်ႈ။ ပေႃးၽႆးတဵၼ်းလပ်းယဝ်ႉ ႁႂ်ႈသူးတွင်းဝႃႈ ၵႃႈပဵၼ်တၢင်းမႆႈၵူႈမဵဝ်း ၵႃႈပဵၼ်ပၼ်ႁႃလွင်ႈသုၵ်ႉၵူႈမဵဝ်း ႁႂ်ႈမၼ်းလပ်းၵႂႃႇ မိူၼ်ၼင်ႇၽႆးတဵၼ်းလပ်းၼႆသေၵမ်းၶႃႈ ဝႃႈၼႆၼႃႇ ပူၼ်ႉတၢင်းမႆႈဢႃႈ။ ၵူၼ်းဝၼ်းဢႃးတိတ်ႉ ဢႃႇယု 44 ၵူၼ်းဝၼ်းဢႃးတိတ်ႉ ဢသၢၵ်ႈ 44 ပီၼႆႉ ၸူဝ်ႈလီ လၢပ်ႈလီ ၵၢၼ်ငၢၼ်းလီ ၵၢၼ်ငိုၼ်းလီ လီၵူႈမဵဝ်းၼႃႇ။ ၸူမ်းၼမ်ၼမ်ၶႃႈ ပေႃႈသြႃႇ။ ႁႂ်ႈပေႃႈသြႃႇမိူင်းလီ ယူႇလီၵိၼ်ဝၢၼ်သေၵမ်းၶႃႈ။ သႃႇထု သႃႇထု သႃႇထု။ ၶွပ်ႈၸႂ် ယိၼ်းၸူမ်းတႄႉတႄႉ တီႈပၼ်ၽွၼ်းၶႃႈ။ ၶႃႈယိၼ်းၸူမ်းႁပ်ႉတႄႉတႄႉၶႃႈ။ သႃႇထု သႃႇထု သႃႇထု။ ၶႃႈၶႂ်ႈလႆႈၽွၼ်း ယူႇလီၵိၼ်ဝၢၼ်ၼႆႉ ငိုၼ်းၼႆႉမႃးၵူၺ်းၵူႈဝၼ်းဢႃႈ၊ မၼ်းမႃးႁင်းၵူၺ်းၵူႈဝၼ်း ငိုၼ်းၼႆႉ။ ၸူမ်းမူၵ်ႉမႃးၵေႃႈ တႄႉဝႃႈ လွင်ႈယူႇလီၵိၼ်ဝၢၼ်ၼႆႉ လူဝ်ႇၼႃႇ။ ပေႃးၶႃႈယူႇလီၵိၼ်ဝၢၼ်မီးႁႅင်း ဢမ်ႇပဵၼ်သင်ၼႆ ၶႃႈမႃးဢွၵ်ႇလၢႆးၵၢၼ်လႆႈ။ ပေႃးဢမ်ႇယူႇလီၼႆ ဢမ်ႇမီးႁႅင်းတႃႇတေလၢတ်ႈၸိူင်ႉၼႆၼႃႇ၊ လၢတ်ႈၸိူင်ႉၼႆၵေႃႈ လႆႈၸႂ်ႉႁႅင်း။ ၵူၼ်းဝၼ်းသဝ် ဢသၢၵ်ႈ 60 လူႇလိၵ်ႈပႅတ်ႈဢၵၢတ်ႈ သၢမ်ၵွင်ႁႂ်ႈၼႃႇ။ တၢင်းမႆႈတေလႆႈပူၼ်ႉ။ ၵူၼ်းဝၼ်းဢင်းၵၢၼ်း ဢသၢၵ်ႈ 39 ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း။ ၵူၼ်းဝၼ်းဢင်းၵၢၼ်း ဢသၢၵ်ႈ 39 ပေႃးထိုင်ဝၼ်းဢႃးတိတ်ႉ ႁႂ်ႈၵႂႃႇတႆႈတဵၼ်း ၽယွင်းတႅင်ႇ 42 တူၼ်ႈ။ တႆႈလူႇၽြႃးပဵၼ်ၸဝ်ႈ။ ပေႃးတဵၼ်းလပ်းယဝ်ႉၼႆ ႁႂ်ႈသူးတွင်းဝႃႈ ၵႃႈပဵၼ်လွင်ႈသုၵ်ႉၸႂ် လွင်ႈမႆႈၸႂ်တင်းသဵင်ႈ ႁႂ်ႈမၼ်းလပ်းၵႂႃႇ မိူၼ်ၼင်ႇၽႆးလပ်းၼႆသေၵမ်းၶႃႈ။ သႃႇထု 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 ၼႆ ဝႃႈၼႆၼႃႇ။ ပူၼ်ႉတၢင်းမႆႈ။ ၵႅတ်းၵၢပ်ႇၼႂ်းမိုဝ်းၼႃႇ။ ယႃႇပေၵႅတ်းဝၼ်းပုတ်ႉၼႃႇ၊ ဝၼ်းပုတ်ႉၼႆႉ ပိူၼ်ႈၵႅတ်းၼႃႇ၊ ၵႅတ်းဝၼ်းလႂ်ၵေႃႈလႆႈၶႃႈ။ ၵူၺ်းၵႃႈ ယႃႇပေၵႅတ်းဝၼ်းပုတ်ႉၼႃႇ။ ၵူၼ်းဝၼ်းသုၵ်း တေလႆႈၵူဝ်းၵႂၢႆႇသင်ၶႃႈ။ ၵူၼ်းဝၼ်းသုၵ်း တေလႆႈသိုဝ်ႉၽြႃးၸဝ်ႈသီႇဝလီႇ တၢင်းသုင် ႁႂ်ႈမီးသွၵ်ႇ ႁႂ်ႈမီးသွၵ်ႇပၢႆဢိတ်းၼႃႇ။ ဢဝ်သွၵ်ႇႁဝ်းၼႆဝႃႈ သွၵ်ႇၽႂ်သွၵ်ႇမၼ်း။ တေလႆႈၵူဝ်းၵႂၢႆႇၽြႃးၸဝ်ႈသီႇဝလီႇ ၸဝ်ႈသီႇဝလီႇၼိုင်ႈသူႇ တၢင်းသုင် ႁႂ်ႈမီးသွၵ်ႇပၢႆဢိတ်းၼႃႇ။ ၼၼ်ႉၼႃႇ ၵူၼ်းဝၼ်းသုၵ်း တေလႆႈပဵၼ်ၵူၼ်းမီး တေလႆႈဢလူဝ်ႇပႄႉၸုင်ႇ။ ၵူၼ်းဝၼ်းသုၵ်းၼႆႉ လူဝ်ႇလႆႈမီး ပုတ်ႉထၸိၼရၢတ်ႈ ၼိုင်ႈဢူင်း၊ ယဝ်ႉၵေႃႈ ၸဝ်ႈသီႇဝလီႇ ၼိုင်ႈဢူင်း၊ ၸဝ်ႈဢုပၵုတ်ႈ ၼိုင်ႈဢူင်း၊ ၸဝ်ႈသင်ႇၵေႇၸေး ၼိုင်ႈဢူင်း။ ၼႆႉ တႃႇၵူၼ်းဝၼ်းသုၵ်းၼႃႇ။ ပေႃးၶႂ်ႈၶိုၼ်ႈယႂ်ႇမႂ်ႇသုင် ပေႃးၶႂ်ႈႁိူဝ်ႈပိူင်သႂ် ပေႃးၶႂ်ႈဢွင်ႇၶႂ်ႈမၢၼ်ၵေႃႈ ႁဵတ်းမိူၼ်လုင်းသြႃႇလၢတ်ႈၼၼ်ႉလႄႈ။ ပေႃးၶႂ်ႈပဵၼ်သထေးလူင်ၵေႃႈ မႂ်ႇသုင်ၶႃႈ လုင်းသြႃႇ ႁႂ်ႈၶိုၼ်ႈယႂ်ႇႁိူဝ်ႈႁိူင်းၶႃႈ။ သႃႇထုၶႃႈ သႃႇထု သႃႇထု သႃႇထုၶႃႈ။ ၵူၼ်းဝၼ်းပုတ်ႉ ဢသၢၵ်ႈ 17။ ၵူၼ်းဝၼ်းပုတ်ႉ ဢသၢၵ်ႈ 17 ပီၼႆႉ ၵျူဝ်ႇလီၼႃႇ၊ ၵျူဝ်ႇၵေႃႈလီဢႃႈလုၵ်ႈ၊ ၵၢၼ်ငၢၼ်းလီ ၵၢၼ်ငိုၼ်းလီ။ ၵူၼ်းဝၼ်းသဝ် ဢသၢၵ်ႈ 39။ ပီၼႆႉ လူႇလိၵ်ႈပဵၼ်ဢၵၢတ်ႈသၢမ်ၵွင်ႁႂ်ႈၼႃႇ၊ လူႇတႄႉတႄႉၼႃႇ ယႃႇပေလိုမ်းၼႃႇ။ 10 ပပ်ႉၼႃႇ လူႇ 10 ပပ်ႉ။ ၵူၼ်းၵိူတ်ႇဝၼ်းၸၼ် ႁဵတ်းသင်ၵေႃႈဢမ်ႇၶိုၼ်ႈ၊ ႁဵတ်းသင်ၵေႃႈဢမ်ႇတေႃႇ၊ ႁဵတ်းသင်ၵေႃႈဢမ်ႇမၢၼ်၊ ႁဵတ်းၼႃႈၵၢၼ်သင်ၵေႃႈဢမ်ႇဢွင်ႇ၊ ဢမ်ႇၶိုၼ်ႈယႂ်ႇ ဢမ်ႇတူဝ်းဢမ်ႇတွၼ်း။ ပေႃးၼႆၸိုင် လူဝ်ႇလႆႈလူႇ 15 ၵျွင်းၼႃႇ၊ လူဝ်ႇလႆႈလူႇ 15 ၵျွင်း။ ၼိုင်ႈၵျွင်းၼႆႉ တေလႆႈလူႇသၢမ်မဵဝ်း သၢမ်မဵဝ်း။ သင်ႇၵၢၼ်းၼိုင်ႈၸုမ်ႇ၊ သပိတ်ႈၼိုင်ႈလုၵ်ႈ၊ မၢၵ်ႇၼပ်ႉၼိုင်ႈၶိူဝ်း၊ သိုဝ်ႉယဝ်ႉၵေႃႈ ဢဝ်ၵႂႃႇလူႇၵျွင်း တႃႇ 15 ၵျွင်းဢေႃႈ။ ပေႃးၸိူင်ႉၼၼ်ၼႆ ၵူၼ်းဝၼ်းၸၼ် ပေႃးၽႂ်ၵိူတ်ႇဝၼ်းၸၼ် ပေႃးဝႃႈႁဵတ်းသင်ၵေႃႈ ဢမ်ႇမိူၼ်ဢူၵ်းဢမ်ႇမိူၼ်ၸႂ်၊ ႁဵတ်းသင်ၵေႃႈ ဢမ်ႇလႆႈလီ၊ ႁဵတ်းသင်ၵေႃႈ ဢမ်ႇတူဝ်းဢမ်ႇတွၼ်း၊ ဢမ်ႇမၢၵ်ႈဢမ်ႇမီး ၸိူဝ်းၼႆႉ၊ ဢမ်ႇၼၼ်ၵေႃႈ ပဵၼ်ယေႃးၵႃႇ၊ ဢမ်ႇၼၼ်ၵေႃႈ တၢင်းႁၵ်ႉဢမ်ႇမိူၼ်ၸႂ်၊ ၼႃႈၵၢၼ်ဢမ်ႇမိူၼ်ၸႂ် ၸိူဝ်းၼႆႉ။ ဢၼ်ၼႆႉပဵၼ်လၢႆးၵႄႈယဝ်ႉ တႃႇၵူၼ်းဝၼ်းၸၼ်ၶဝ်ၵူႈၵေႃႉၶႃႈၼႃႈ၊ တွင်းဝႆႉလႃႈ။ ဝၼ်းၵျႃႇတေး ဢသၢၵ်ႈ 34 ပီၼႆႉ လူႇၶဝ်ႈယႃႇၵူႉ 12 ပွၵ်ႈ၊ 12 ပွၵ်ႈ လူႇဢဝ်မိူဝ်း ႁဵတ်းၶဝ်ႈယႃႇၵူႉ ၵႂႃႇလူႇၵျွင်း 12 ပွၵ်ႈ၊ ပွႆႇပႃယဵၼ်ႇ 12 တူဝ်၊ တဵၵ်းၶမ်းၽြႃး 12 ၽႅၼ်ႇၼႃႈ၊ တေလႆႈပူၼ်ႉတၢင်းမႆႈ။ ဢၼ်ၼႆႉ ဢမ်ႇတူၺ်းၶႃႈ၊ ဢသၢၵ်ႈ 12 ၼႆႉ ဢမ်ႇတူၺ်းၶႃႈ လုၵ်ႈဢွၼ်ႇၼႆႉၼႃႈ။ ႁႂ်ႈပေႃႈၸႃႇမိူင်းလီ ယူႇလီၵိၼ်ဝၢၼ်ၶႃႈ။ ယိၼ်းၸူမ်းၶႃႈ။ သႃႇထု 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 သႃႇထု။ ၶွပ်ႈၸႂ်ၶႃႈ။ ႁႂ်ႈသၢၵ်ႈယိုၼ်းယၢဝ်းၶႃႈၼေႃႈ။ သႃႇထုၶႃႈ သႃႇထု။ ၶွပ်ႈၶုၼ်းၶႃႈ ၶွပ်ႈၶုၼ်းၶႃႈ။ ဝၼ်းပုတ်ႉ ဢသၢၵ်ႈ 17 ပီၼႆႉ ၵျူဝ်ႇလီလၢပ်ႈလီၼႃႇလုၵ်ႈ။ ၶွပ်ႈၸႂ်ယႂ်ႇၼမ်ၶႃႈ ပေႃႈသြႃႇ၊ ႁႂ်ႈယူႇလီၵတ်းယဵၼ်သေၵမ်းၶႃႈ။ ၶႃႈ သႃႇထုၶႃႈ သႃႇထု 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 သႃႇထုၶႃႈ။ ၸူမ်းၶႃႈ ယိၼ်းၸူမ်းၼမ်ၼမ်ၶႃႈ။ ၶွပ်ႈၸႂ်ၶႃႈ။ ၶွပ်ႈၶုၼ်းၶႃႈ ၶွပ်ႈၶုၼ်းၶႃႈ ၶွပ်ႈၶုၼ်းၶႃႈ။ ဝၼ်းသဝ် ဢသၢၵ်ႈ 33 ပီၼႆႉ ဢဝ်သွၵ်းတိၼ်ၵုင်ႈ ၵူၼ်ၽိုၼ် သိူဝ်ႈၽိုၼ် ၵႂႃႇပႅတ်ႈလွင်ႈၼမ်ႉ ယၢမ်းၵၢင်ၶိုၼ်း 10 မူင်း ၼႂ်းဝၼ်းသဝ်။ ယဝ်ႉၵေႃႈ လူႇပဵၼ်ဢၵၢတ်ႈသၢမ်ၵွင် 10 ပပ်ႉၼႃႇ။ သိုဝ်ႉလိၵ်ႈပဵၼ်ဢၵၢတ်ႈသၢမ်ၵွင် ၵႂႃႇလူႇၵျွင်း 10 ပပ်ႉ။ ဢဝ်မိူဝ်းလူႇဝႆႉတီႈႁိူၼ်းၵေႃႈလႆႈ။ သိုဝ်ႉလိၵ်ႈပဵၼ်ဢၵၢတ်ႈသၢမ်ၵွင် 10 ပပ်ႉ တႅမ်ႈၸိုဝ်ႈသႂ်ႇၵူႈပပ်ႉၵူႈပပ်ႉ ယဝ်ႉၵေႃႈ ဢဝ်လူႇတၢၼ်းတီႈၵျွင်း၊ ပေႃးဢမ်ႇၼၼ်ၵေႃႈ ဢဝ်ဝႆႉတီႈႁိူၼ်း တီႈၶဵင်ႇၽြႃးၵေႃႈလႆႈၼႃႇ။ ၶႂ်ႈလႆႈမၢႆၽူင်းၶႃႈ၊ ၶႂ်ႈလႆႈမၢႆၽူင်းၵေႃႈ သင်ႇမႃးတီႈပေႃႈသြႃႇၼႃႇ။ ပေႃႈသြႃႇတေလိူၵ်ႈမၢႆၽူင်းလီလီ မႅၼ်ႈၸွမ်းဝၼ်းၵိူတ်ႇသူၸဝ်ႈ မႅၼ်ႈၸွမ်းၼႃႈၵၢၼ်သူၸဝ်ႈႁေၵေႃႈ သူင်ႇပၼ်သူၸဝ်ႈ၊ သူင်ႇပၢႆသၼီးထိုင်ႁိူၼ်းသူၸဝ်ႈဢႃႈ၊ ဢမ်ႇလႆႈသဵင်ႈၵႃႈသူင်ႇၶႃႈ၊ 1500 ၶႃႈ။ ၵူၼ်းဝၼ်းသဝ် ဢသၢၵ်ႈ 38 သိတ်ႉလႄးလီ တူင်းသၼိတ်ႉ ၵိုတ်းႁူၵ်း။ ၼိုင်ႈ သွင် သၢမ် သီႇ ႁႃႈ ႁူၵ်း။ ပီၼႆႉ ၵူၼ်းဝၼ်းသဝ် ဢသၢၵ်ႈ 38 ၵၢၼ်ငၢၼ်းလီ ၵၢၼ်ငိုၼ်းလီ ၵျူဝ်ႇလီ လၢပ်ႈလီၶႃႈ။ လူႇလိၵ်ႈပဵၼ်ဢၵၢတ်ႈသၢမ်ၵွင် 10 ပပ်ႉၼႃႇ။ ၵူၼ်းဝၼ်းသဝ်ၼႆႉ လူဝ်ႇလူႇၵူႈၵေႃႉၼႃႇ လိၵ်ႈပဵၼ်ဢၵၢတ်ႈသၢမ်ၵွင်။ ၵူၼ်းဝၼ်းသဝ် ဢသၢၵ်ႈ 47 ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း။ ၵူၼ်းဝၼ်းသဝ် ဢသၢၵ်ႈ 47 ပီၼႆႉ လူႇလိၵ်ႈပဵၼ်ဢၵၢတ်ႈသၢမ်ၵွင် 10 ပပ်ႉ ၼႃႇ။ ယဝ်ႉၵေႃႈ သတိသူပ်းၵႂၢမ်းၸွမ်း ပီၼႆႉ တေမီးသူပ်းမီးၵႂၢမ်း။ မႂ်ႇသုင်ၶႃႈ။ ပေႃႈသြႃႇ ယူႇလီၵိၼ်ဝၢၼ်ၶႃႈ။ ၶွပ်ႈၸႂ်ၶႃႈ ၶွပ်ႈၸႂ်ၶႃႈ ယိၼ်းၸူမ်းၶႃႈ။ သႃႇထုၶႃႈ သႃႇထုၶႃႈ သႃႇထု သႃႇထု သႃႇထု။ ၵူၼ်းဝၼ်းတိတ်ႉ ဢသၢၵ်ႈ 38 ၼိုင်ႈ သွင် သၢမ် သီႇ ႁႃႈ ႁူၵ်း။ ၵူၼ်းဝၼ်းတိတ်ႉ ဢသၢၵ်ႈ 38 ပီၼႆႉ ၸူဝ်ႈလီ လၢပ်ႈလီ ၵၢၼ်ငၢၼ်းလီ ၵၢၼ်ငိုၼ်းလီ ၸိုဝ်ႈသဵင်လီ တႆးၵေႃႉလီ တေလႆႈလႄႇဝၢၼ်ႈလၢဝ်းမိူင်းဢႃႈ ပီၼႆႉၼႃႇ။ တီႈလႂ်ပႆႇယၢမ်ႈႁွတ်ႈၵေႃႈ တေလႆႈႁွတ်ႈ တေလႆႈထိုင်ဢႃႈ တေလႆႈၵျေႃႇသိူဝ်းၸႂ်တင်းပီဢႃႈ။ မင်ႇၵလႃႇပႃႇ သြႃႇ မင်ႇၵလႃႇပႃႇ။ ၵူၼ်းဝၼ်းသွၵ်ႉၵျႃႇ ဢသၢၵ်ႈ 56။ ၵူၼ်းဝၼ်းသွၵ်ႉၵျႃႇ ဢသၢၵ်ႈ 56 ပီၼႆႉ သိုဝ်ႉၽြႃးပုတ်ႉထၸိၼရၢတ်ႈ ၼိုင်ႈသူႇ၊ ၽြႃးပုတ်ႉထၸိၼရၢတ်ႈၼႃႇ ၼိုင်ႈသူႇ၊ ၸဝ်ႈသီႇဝလီႇ ၼိုင်ႈသူႇ၊ ၸဝ်ႈသင်ႇၵေႇၸေး ၼိုင်ႈသူႇ၊ ၸဝ်ႈဢုပၵုင်ႇ ၼိုင်ႈသူႇ ၵူၺ်းၵႃႈႁေ ၼႃႇ။ ယဝ်ႉၵေႃႈ ႁဵတ်းၶဝ်ႈယႃႇၵူႉလူႇ 12 ပွၵ်ႈ ၵႂႃႇလူႇၵျွင်း၊ ပွႆႇပႃယဵၼ်ႇ 12 တူဝ်၊ တဵၵ်းၶမ်းၽြႃး 12 ၽႅၼ်ႇ။ ၵူၼ်းဝၼ်းသုၵ်း ဢသၢၵ်ႈ 20 ၼႃႇ ပီၼႆႉ ဝႆႉသတိသူပ်းၵႂၢမ်းၼႃႇ၊ ဝႆႉသတိသူပ်းၵႂၢမ်း။ ၵူၼ်းဝၼ်းတိတ်ႉ ဢသၢၵ်ႈ 29 ပီၼႆႉ ဢဝ်သွၵ်ႉတိၼ်ၼိုင်ႈၵူႈ ၵူၼ်ႇၼိုင်ႈၽိုၼ် သိူဝ်ႈၼိုင်ႈၽိုၼ် ၵႂႃႇပႅတ်ႈလွင်ႈၼမ်ႉ ယၢမ်းၵၢင်ၶိုၼ်း 10 မူင်း ၼႂ်းဝၼ်းသဝ်ၼႃႇ။ ပူၼ်ႉတၢင်းမႆႈ တွၵ်ႉၵျႃႇတမီး ဢတႅတ်ႉ 43 ၼိုင်ႈ သွင် သၢမ်။ ၵူၼ်းဝၼ်းသွၵ်ႉၵျႃႇ ဢသၢၵ်ႈ 43 ပီၼႆႉ ၸူဝ်ႈလီ လၢပ်ႈလီ ၵၢၼ်ငၢၼ်းလီ ၵၢၼ်ငိုၼ်းလီၶႃႈ။ ၵူၼ်းဝၼ်းၽတ်း တေလႆႈၵူဝ်းၵႂႆႇ ၽြႃးမဵဝ်းလႂ်ၶႃႈ။ ႁႂ်ႈဢႃႇယုယိုၼ်းယၢဝ်း ယူႇလီၵိၼ်ဝၢၼ်။ ၵူၼ်းလူႇဝၼ်းၽတ်း လူဝ်ႇလႆႈမီး ၽြႃးပုတ်ႉထၸိၼရၢတ်ႈ ၼိုင်ႈသူႇၼႃႇ၊ ပုတ်ႉထၸိၼရၢတ်ႈ ၼိုင်ႈသူႇ။ ယဝ်ႉၵေႃႈ ၸဝ်ႈသင်ႇၵေႇၸေး ၼိုင်ႈသူႇ ၵႃႈၼႆႉၼေႃႈ ၶႅမ်ႉလႅပ်ႈဢႃႈ။ ၵူၼ်းဝၼ်းၽတ်း ဢသၢၵ်ႈ 37 သိတ်ႉလႄႈလီ 32 ၵိုတ်းတူဝ်ႁႃႈ ၼိုင်ႈ သွင် သၢမ် သီႇ ႁႃႈ။ ပီၼႆႉ ၵူၼ်းဝၼ်းၽတ်း ဢသၢၵ်ႈ 37 ၼႃႇ ၸူဝ်ႈၵေႃႈလီ လၢပ်ႈၵေႃႈလီ ၵၢၼ်ငၢၼ်းလီ ၵၢၼ်ငိုၼ်းလီ ယူႇလီၵိၼ်ဝၢၼ် တူဝ်ၵျေႃႇၸႂ်ၵျေႃႇ တင်းပီၶႃႈ။ ၵူၼ်းဝၼ်းသဝ် ဢသၢၵ်ႈ 37 ၵိုတ်းတူဝ်ႁႃႈ ၼိုင်ႈ သွင် သၢမ် သီႇ ႁႃႈ။ ပေႃးထိုင်ဝၼ်းတိတ်ႉၼႆႉ တႆႈတဵၼ်း ၽယွင်းတႅင်ႇ 39 တူၼ်ႈ လူႇတၢၼ်းၽြႃးပဵၼ်ၸဝ်ႈႁေ ပေႃးၽႆးတဵၼ်းလပ်းယဝ်ႉ ႁႂ်ႈသူးတွင်းဝႃႈ ၵႃႈပဵၼ်တၢင်းမႆႈၵူႈမဵဝ်း ႁႂ်ႈမၼ်းလပ်းၵႂႃႇ မိူၼ်ၼင်ႇၽႆးတဵၼ်းလပ်းၼႆႉသေၵမ်းၶႃႈ ဝႃႈၼႆၼႃႇ။ ယဝ်ႉၵေႃႈ သိုဝ်ႉလိၵ်ႈပိတၵၢတ်ႈသၢမ်ၵွင် 10 ပပ်ႉ တႅမ်ႈၸိုဝ်ႈသႂ်ႇ ယဝ်ႉၵေႃႈ ဢဝ်လူႇတၢၼ်းဝႆႉတီႈၶဵင်ႇၽြႃးၼႃႇ။ ၸၼေႇတႃႇ ဢတႅတ်ႉ 42 ၼိုင်ႈ သွင်။ ၵူၼ်းဝၼ်းၸၼေႇ ဢသၢၵ်ႈ 42 ပီၼႆႉ ၸူဝ်ႈလီ လၢပ်ႈလီ ၵၢၼ်ငိုၼ်းလီ ၵၢၼ်ငၢၼ်းလီၶႃႈ။ ၵူၼ်းဝၼ်းသဝ် သိုဝ်ႉလိၵ်ႈပိတၵၢတ်ႈသၢမ်ၵွင် 10 ပပ်ႉ တႅမ်ႈၸိုဝ်ႈသႂ်ႇ ဢဝ်လူႇဝႆႉတီႈၶဵင်ႇၽြႃးၼႃႇ လီၵူႈမဵဝ်းၶႃႈ။ ၵူၼ်းဝၼ်းဢႃးတိတ်ႉ ဢသၢၵ်ႈ 35 ပီၼႆႉ လႆႈသတိသူပ်းၵႂၢမ်းၼႃႇ သတိသူပ်းၵႂၢမ်းတႄႉတႄႉ။ ၵူၼ်းဝၼ်းသုၵ်း ဢသၢၵ်ႈ 43၊ ၼိုင်ႈ သွင် သၢမ်။ ၵူၼ်းဝၼ်းသုၵ်း ဢသၢၵ်ႈ 43 ပီၼႆႉ ၵျူဝ်းၵေႃႈလီ လၢပ်ႈၵေႃႈလီၶႃႈ၊ ၵၢၼ်ငိုၼ်းလီ ၵၢၼ်ငၢၼ်းလီၶႃႈ။ ၶၢဝ်းယၢမ်းတဵမ်ယဝ်ႉၶႃႈဝႃႈ၊ ၶၢဝ်းယၢမ်းတဵမ်ယဝ်ႉၶႃႈ ပေႃႈမႄႈပီႈၼွင်ႉၶဝ်။ ယိၼ်းၸူမ်းၶႃႈ ၶွပ်ႈၸႂ်ၶႃႈ။ ထူပ်းၵၼ်ထႅင်ႈဝၼ်းမႂ်ႇၼေႃႈ။ မိူဝ်ႈၼႆႉၵေႃႈ ယွၼ်းသူးႁႂ်ႈ ပေႃႈမႄႈပီႈၼွင်ႉၶဝ် ၽူႈထွမ်ႇငိၼ်းၶဝ် ၵူႈၵေႃႉၵူႈၸဝ်ႈ ႁႂ်ႈလႆႈၶိုၼ်ႈယႂ်ႇမႂ်ႇသုင် ႁႂ်ႈလႆႈၶိုၼ်ႈယႂ်ႇႁိူဝ်ႈႁိူင်း ႁႂ်ႈမေႃႁၵ်ႉၵၼ် ႁႂ်ႈမေႃၽွမ်ႉၵၼ် ၼမ်ၼမ်သေၵမ်းၶႃႈ။ ယွၼ်းႁႂ်ႈ ၽူႈထွမ်ႇငိၼ်းၶဝ် ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။ ႁႂ်ႈၶိုၼ်ႈယႂ်ႇႁိူဝ်ႈႁိူင်းမိူၼ်ၵၼ်ၶႃႈ။ မႂ်ႇသုင်ၶႃႈ။ ၶွပ်ႈၸႂ်ၶႃႈ။